ၼုပၼႃမ ၵလဝေႃး ၸ ဝိဝႃႇတေႃး ၸ ပူႇၸႃႇ ၸ ပူႇၸၼီယႃႇၼံ ဢိတံ မင်ႇၵလမုၵ်ႉၶတမံ ၸွမ်းၼင်ႇၵႂၢမ်းယမ်မင်ႇၵလႃႇပႃႇလိ ၸိဢွၵ်ႇမွၵ်ႇလၢတ်ႈႁေႃးမျႃး ၸိူင်ႉၼင်ႇၼႆ ၼႂ်းတီႈ ပုတ်ႉထရတၼႃႇ ထမ်ႇမရတၼႃႇ သင်ႇၶရတၼႃႇ ဢထိရတၼႃႇ ထမ်ႇမ သၢမ်ပိူင်သၢမ်ပႃးၼၼ်ႉ ပဵၼ်တီႈလႄႈလႄႈ ဝႆႈလူႇပူႇၸေႃႇမူႇၸႃႇ တိုၵ်းဢၢပ်ႈၵူၼ်းၽီ ၽီသၢင် တင်းၵူၼ်းတင်းသဵင်ႈတင်းလူင် သီႇၼႆႉ ယၢမ်းၼႆႉ တႄႇၵႂႃႇတႄႇၵႂႃႇ ၶိင်းၼႃႈယိင်းၸၢႆးၶဝ် တင်းသဵင်ႈတင်းလူင် လႆႈမႃးသုၵ်ႉပွပ်ႉၼွမ်းတၢမ်ႇၸမ်ဝႆႉ ၵႃႇယပၼႃႇမၼၼ်ႉလႄႈ သင်ဝႃႈ ၸီႇပၼႃႇမ မၼေႃးပၼႃႇမ တၵ်ႉၵပၼႃႇမ သၢမ်ပိူင်သၢမ်ပႃး သၢင်ႇႁၢင်ႈပွင်ယဝ်ႉ သီႇၼႆႉ ယၢမ်းၼႆႉလႄႈ သင်ႇၶႃႇယႃႇၸီႇ ဢၼိတ်ႉထ ပရယူႇ တုၵ်ႉၶ ဝေႇတၼႃႇ ၸ ၵပ်းပိူင်သၢမ်ပိူင် ဢပႄႇသီႇပိူင် ယၢင်ႇၸူးဢပိူင် ဢလႃႇပႄႇပႄႇပိူင် တၢင်ႇ 10 ပိူင် မႃးသူးၽိတ်းၶဵၼ် သဝႃႇၵျႃႇမႃႇ 38 ၸွင်ႇ ဢၼႃႇရေႃးၵႃႇ 98 ႁူဝ်ပႃး တင်းၵႂႃႇမႃး ဢႃႇယုင်ႇတြႃး ဢၼ်ဢမ်ႇလီ ဢၼ်ၵျိူၵ်ႈ ဢၼ်ၼႃႇလူႇ ဢၼ်ႁူမ်ၸူမ်း တင်းသဵင်ႈတင်းလူင် ၸိူဝ်းၼၼ်ႉ ႁႂ်ႈမၼ်းၽႃႇယၢၼ်ၵၢင်းသေ တူဝ်ၸႂ်ႁႂ်ႈယဵပ်ႈပေႉၸဵပ်းၸႃႉ မိူၼ်ၸူဝ်ႈႁႅၼ်ၸၼ်ႉၸူဝ်ႈမူင်ႈယဝ်ႉ တေဢဝ်သီႇၼႆႉ ယၢမ်းၼႆႉၵႂႃႇ ႁႂ်ႈလီလႆႈၵုင်ႇၵုၼ်းငုၼ်ႉငေႃး ပုတ်ႉထ ထမ်ႇမ သင်ႇၶ ဢထိရတၼႃႇ ထမ်ႇမ သၢမ်ပိူင်သၢမ်ပႃးယဝ်ႉလႄႈ ႁႂ်ႈလႆႈႁဵတ်းသၢင်ႈႁၢင်ႈပွင် ၵၢၼ်လီၵၢၼ်မျၢတ်ႈ ၵၢၼ်ၽြႃး လွင်ႈသူႇၵွင်းယၢၼ် တႃႇၼၢင်းယိင်း လွင်ႈသူႇၵွင်းယၢၼ် ၵႂႃႇၵေႃႈၸႃႉ လွင်ႈသူႇၵွင်းၶဝ်ၸဝ်ႈ ႁဵတ်းႁၢင်ႈၵျၢင်ႉ ဢၢပ်ႈၵုမ်ႇဢၢပ်ႈ တင်းသဵင်ႈတင်းလူင် ၸိူဝ်းၼၼ်ႉ ႁႂ်ႈလႆႈၵႂႃႇၵျၢင်ႉၵႂႃႇၵမ်ၵႂႃႇ တေႃႇထိုင်ဢၼ်တီႈမႃးၽႃႇၸႃႇသုၸၢင်ႈသဵင်ႈဝၼ်း လိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈၽႃႇႁပ်ႉႁႃထိုင် ၸိၸ်ႉၸႃႇသီႇပိူင်သီႇပႃး တြႃးလီမျၢတ်ႈသေ တီႈၽြႃးရႁၼ်းတႃႇ ပိတ်ႉၸိၵပုတ်ႉထ ဢရိယၶဝ်ၸဝ်ႈ ႁပ်ႉပိုတ်ႇတူၺ်းၶၢမ်ႇၸၢမ်ႇၸႃႇ မိူဝ်းလဵဝ် ပျူႇထႃႇၼ သႅင်ၵတထၢတ်ႈ သႁပႃႇတိသၼ်ႇၼိပၢၼ်ႇ ဢၼုပႃႇတိသၼ်ႇၼိပၢၼ်ႇ ၼၼ်ႉၵေႃႈ ယဵၼ်ႁႂ်ႈႁွတ်ႈထိုင်ၵႂႃႇ ၶၼ်ၶၼ်ၽႂ်းၽႂ်း ၵူႈၵေႃႉၵူႈၵူၼ်း သေၵမ်းတႃႉၼေႃႈ။ ဢႁံ ၽၼ်ႇတေႇ။ ဢႁံ ၽၼ်ႇတေႇ။ တိသရၼေႇၼ သႁ။ တိသရၼေႇၼ သႁ။ ပၺ်ႇၸသီႇလံ။ ပၺ်ႇၸသီႇလံ။ မယ ၸႃႇမိ။ မယ ၸႃႇမိ။ တုတိယမ်ပိ။ တုတိယမ်ပိ။ ဢႁံ ၽၼ်ႇတေႇ။ ဢႁံ ၽၼ်ႇတေႇ။ တိသရၼေႇၼ သႁ။ တိသရၼေႇၼ သႁ။ ပၺ်ႇၸသီႇလံ။ ပၺ်ႇၸသီႇလံ။ မယ ၸႃႇမိ။ မယ ၸႃႇမိ။ တတိယမ်ပိ။ တတိယမ်ပိ။ ဢႁံ ၽၼ်ႇတေႇ။ ဢႁံ ၽၼ်ႇတေႇ။ တိသရၼေႇၼ သႁ။ တိသရၼေႇၼ သႁ။ ပၺ်ႇၸသီႇလံ။ ပၺ်ႇၸသီႇလံ။ မယ ၸႃႇမိ။ မယ ၸႃႇမိ။ ၼမေႃး တသ်ႉသ။ ၼမေႃး တသ်ႉသ။ ၽၵဝတေႃး။ ၽၵဝတေႃး။ ဢရႁတေႃး။ ဢရႁတေႃး။ သမ်ႇမႃႇသမ်ႇပုတ်ႉထသ်ႉသ။ သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ။ ၼမေႃး တသ်ႉသ။ ၽၵဝတေႃး။ ၽၵဝတေႃး။ ဢရႁတေႃး။ ဢရႁတေႃး။ သမ်ႇမႃႇသမ်ႇပုတ်ႉထသ်ႉသ။ သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ။ ၼမေႃး တသ်ႉသ။ ၽၵဝတေႃး။ ၽၵဝတေႃး။ ဢရႁတေႃး။ ဢရႁတေႃး။ သမ်ႇမႃႇသမ်ႇပုတ်ႉထသ်ႉသ။ သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉၸႃႇမိ။ ပုတ်ႉထံ သရၼံ ၵၸ်ႉၸႃႇမိ။ ထမ်ႇမံ သရၼံ ၵၸ်ႉၸႃႇမိ။ ထမ်ႇမံ သရၼံ ၵၸ်ႉၸႃႇမိ။ သင်ႇၶံ သရၼံ ၵၸ်ႉၸႃႇမိ။ သင်ႇၶံ သရၼံ ၵၸ်ႉၸႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉၸႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉၸႃႇမိ။ တုတိယမ်ပိ ထမ်ႇမံ သရၼံ ၵၸ်ႉၸႃႇမိ။ တုတိယမ်ပိ ထမ်ႇမံ သရၼံ ၵၸ်ႉၸႃႇမိ။ တုတိယမ်ပိ သင်ႇၶံ သရၼံ ၵၸ်ႉၸႃႇမိ။ တုတိယမ်ပိ သင်ႇၶံ သရၼံ ၵၸ်ႉၸႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉၸႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉၸႃႇမိ။ တတိယမ်ပိ ထမ်ႇမံ သရၼံ ၵၸ်ႉၸႃႇမိ။ တတိယမ်ပိ ထမ်ႇမံ သရၼံ ၵၸ်ႉၸႃႇမိ။ တတိယမ်ပိ သင်ႇၶံ သရၼံ ၵၸ်ႉၸႃႇမိ။ တတိယမ်ပိ သင်ႇၶံ သရၼံ ၵၸ်ႉၸႃႇမိ။ ပႃႇၼႃႇတိပႃႇတႃႇ ဝေႇရမၼီႇ။ ပႃႇၼႃႇတိပႃႇတႃႇ ဝေႇရမၼီႇ။ သိၵ်ႉၶႃႇပတႃႇ သမႃႇတိယႃႇမိ။ သိၵ်ႉၶႃႇပတႃႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ။ သိၵ်ႉၶႃႇပတႃႇ သမႃႇတိယႃႇမိ။ သိၵ်ႉၶႃႇပတႃႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ။ သိၵ်ႉ ၶႃႇပတႃႇ သမႃႇတိယႃႇမိ။ သိၵ်ႉၶႃႇပတႃႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ။ မုသႃႇဝႃႇတႃႇ ဝေႇရမၼီႇ။ သိၵ်ႉၶႃႇပတႃႇ သမႃႇတိယႃႇမိ။ သိၵ်ႉၶႃႇပတႃႇ သမႃႇတိယႃႇမိ။ သုရမေႇရယ သုရမေႇရယ မၸ်ႉၸ ပမႃႇတထႃႇၼႃႇ ဝေႇရမၼီႇ။ ဝေႇရမၼီႇ။ သိၵ်ႉၶႃႇပတႃႇ သမႃႇတိယႃႇမိ။ သိၵ်ႉၶႃႇပတႃႇ သမႃႇတိယႃႇမိ။ ဢိတံ ဢိတံ မေႇသီႇလံ မေႇသီႇလံ ဢႃႇသဝၵ်ႉၶယံ ဢႃႇသဝၵ်ႉၶယံ ဢႁံ ႁေႃးတု ဢႁံ ႁေႃးတု မမ မမ ပုၺ်ႇၺပႃႇၵံ ပုၺ်ႇၺပႃႇၵံ သပ်ႉပေႇ သတ်ႉတႃႇ သပ်ႉပေႇ သတ်ႉတႃႇ သမံ သမံ လၽၼ်ႇတု လၽၼ်ႇတု တိသရၼေႇၼ သႁ ပိၼ်ႇၸင်ႇၵသီႇလံ ဢိမံ သႃႇထုၵႁံ ၵတွႃႇ ဢပမႃႇတေႇၼ သမႃႇတေႇထ။ ၼမ်ႉတႃႇၼႆႉ ဢေႃႈၶႃႈ ဢေႃႈၶႃႈ။ ၶဝ်ႈမႃး မႃး။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၵေႃးတိ သတသသေႇသု ၸၵ်ႉၵဝႃႇလေႇသု တေႇဝတႃႇ ယသ်ႉသၼံ ပရိၵ်ႉၵၼၼ်ႇတိ ယေႇၸ ၼၼ်ႇတႃႇ ဢိမသမိင်ႇ ၵႃႇယေႇ ဢိမသမိင်ႇ ၵေႇႁေ ဢိမသမိင်ႇ ၵေႇႁုပၸႃႇရေႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ ဝိၼသ်သၼ်ႇတု သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ တိဝိထံ ၽယံ ၶိပမၼ်ႇတရႃႇ ထႃႇပေႇသိ ပရိတၼ်ႇတ ၽၼႃႇမိႁေ။ ယႃႇၼိထ ၽူႇတႃႇၼိ ၽုမ်ႇမႃႇၼိ ဝႃႇ ယႃႇၼိ ဝႃႇ ဢၼ်ႇတရိၵ်ႉၶေႇ သပ်ႉပေႇ ဝႃႇ ၽူႇတႃႇ သုမၼႃႇ ၽဝၼ်ႇတု။ ဢထေႃးပိ သၵ်ႉၵေႇသင် သုၼၼ်ႇတု ၽႃႇသိတံ တသမႃႇႁိ ၽူႇတႃႇၼိ သမ္မေႇထ သပ်ႉပေႇ မိတ်ႉတံ ၵရောထ မၼုသ်သိယႃႇ ပၸ်ႉၸႃႇယ တိဝႃႇ ၸရတေႃး ၸ ႁရၼ်ႇတိ ယေႇ ပလိင်ႇ တသမႃႇႁိ ၼိရၵ်ႉၶတႃႇ ပမႃႇတႃႇ ယံ ၵိင်ႇၸိ ယိတံ မိတ်ႉထဝႃႇ ႁူဝ်ႇရမႃႇ သၵေႇသု ဝႃႇ ယံ ရတၼံ ပၼိတံ ၼ ၼေႃး သမံ ဢဋိတႃႇ ၵရႃႇၼ ဢိတမ်ပိ ပုတ်ႉထေႇ ရတၼံ ပၼိတံ ဢိတေၼ သၸ်ႉၸဝေႇၸေၼ ၼၼ်ႇတႃႇ ဢိမသမိင်ႇ ၵေႇႁေ ဢိမသမိင်ႇ ၵေႇႁုပၸႃႇရီႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ ဝိၼသ်သၼ်ႇတု သပ်ႉပလႃႇၽံ သပ်ႉပထၼံ သပ်ႉပမင်ႇၵလံ သတႃႇ သုၶီႇ ၽဝၼ်ႇတု ဝေႃး။ ၶယံ မိလႃႇၵႃႇ ဢမတံ ပၼိတံ ယတသ်ႉသၵႃႇ သၵျႃႇမုၼိ သမႃႇႁိတေႃး ၼ တေၼ ထမ်ႇမေႇၼ သမ္မေႃးၼ ဝိသတိ ၵိင်ႇၸိ ဢိတမ်ပိ ထမ်ႇမေႇ ရတၼံ ပၼိတံ ဢိတေၼ သၸ်ႉၸဝေႇၸေၼ ၼၼ်ႇတႃႇ ဢိမသမိင်ႇ ၵေႇႁေ ဢိမသမိင်ႇ ၵေႇႁုပၸႃႇရီႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ ဝိၼသ်သၼ်ႇတု သပ်ႉပလႃႇၽံ သပ်ႉပထၼံ သပ်ႉပမင်ႇၵလံ သတႃႇ သုၶီႇ ၽဝၼ်ႇတု ဝေႃး။ ၶယံ မိလႃႇၵႃႇ ဢမတံ ပၼိတံ ယတသ်ႉသၵႃႇ သၵျႃႇမုၼိ သမႃႇႁိတေႃး ၼ တေၼ ထမ်ႇမေႇၼ သမ္မေႃးၼ ဝိသတိ ဢိတမ်ပိ ပုတ်ႉထေႇ ထမ်ႇမေႇ ရတၼံ ပၼိတံ ဢိတေၼ သၸ်ႉၸဝေႇၸေၼ ၼၼ်ႇတႃႇ ဢိမသမိင်ႇ ၵေႇႁေ ဢိမသမိင်ႇ ၵေႇႁုပၸႃႇရီႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ ဝိၼသ်သၼ်ႇတု သပ်ႉပလႃႇၽံ သပ်ႉပထၼံ သပ်ႉပမင်ႇၵလံ သတႃႇ သုၶီႇ ၽဝၼ်ႇတု ဝေႃး။ ယံ ပုတ်ႉထသေႇထေႃး ပရိဝၼ်ႇၼယိင်ႇ သုၸိင်ႇ သမႃႇထိမၼၼ်ႇတရိၵိင်ႇ ယမႃႇႁု သမႃႇထိ ၼ တေၼ သမ္မေႃးၼ ဝိသတိ ၵိင်ႇၸိ ဢိတမ်ပိ ထမ်ႇမေႇ ရတၼံ ပၼိတံ ဢိတေၼ သၸ်ႉၸဝေႇၸေၼ ၼၼ်ႇတႃႇ ဢိမသမိင်ႇ ၵေႇႁေ ဢိမသမိင်ႇ ၵေႇႁုပၸႃႇရီႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ ဝိၼသ်သၼ်ႇတု သပ်ႉပလႃႇၽံ သပ်ႉပထၼံ သပ်ႉပမင်ႇၵလံ သတႃႇ သုၶီႇ ၽဝၼ်ႇတု ဝေႃး။ ယေ ပုၵ်ႉၵလႃႇ ဢဋ္ဌ သတ ပသ်ႉသရႃႇ ၸတ်ႉတႃႇရိ ဢေႇတႃႇၼိ ယုၵႃႇၼိ ႁေႃးၼ်တိ တေႇ တၵ်ႉၶိၼေႇယ သုၵတသ်ႉသ သႃႇဝၵႃႇ ဢိတေႇသု တိၼ်ႇၼႃႇၼိ မႁပ်ႉၽလႃႇၼိ ဢိတမ်ပိ သင်ႇၶေႇ ရတၼံ ပၼိတံ ဢိတေၼ သၸ်ႉၸဝေႇၸေၼ ၼၼ်ႇတႃႇ ဢိမသမိင်ႇ ၵေႇႁေ ဢိမသမိင်ႇ ၵေႇႁုပၸႃႇရီႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ ဝိၼသ်သၼ်ႇတု သပ်ႉပလႃႇၽံ သပ်ႉပထၼံ သပ်ႉပမင်ႇၵလံ သတႃႇ သုၶီႇ ၽဝၼ်ႇတု။ တံ ပုတ်ႉထသေႇထေႃး ယေႇသု ပယုတ်ႉတမၼသ်သႃႇ တၼ်ႇႁေၼ ၼိၵႃႇမိၼေႃး ၵေႃးတမသႃႇသၼမ်ႁိ တေႇ ပတိပတ်ႉတႃႇ မတမ်ႇမိ ၵိသတႃႇ မုတ်ႉတႃႇၼိ ပုင်ႇတိ ၽုင်ႇၸမႃႇၼႃႇ ဢိတမ်ပိ သင်ႇၶေႇ ရတၼံ ပၼိတံ ဢိတေၼ သၸ်ႉၸဝေႇၸေၼ ၼၼ်ႇတႃႇ ဢိမသမိင်ႇ ၵေႇႁေ ဢိမသမိင်ႇ ၵေႇႁုပၸႃႇရီႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ ဝိၼသ်သၼ်ႇတု သပ်ႉပလႃႇၽံ သပ်ႉပထၼံ သပ်ႉပမင်ႇၵလံ သတႃႇ သုၶီႇ ၽဝၼ်ႇတု ဝေႃး။ ယထိန္ဒၶီလေႃး ပထဝီ သိတေႃး သိယ ၸတုၽိ ဝႃတေႁိ ဢသမ်ႇပၵမ်ႇပိယေႃး တထုပမံ သပုင်ႇရိသမ်ႇပတႃႇမိ ယေႃး ဢရိယသၸ်ႉၸႃႇၼိ ဢဝၸ်ႉၸ ပသ်ႉသတိ ဢိတမ်ပိ သင်ႇၶေႇ ရတၼံ ပၼိတံ ဢိတေၼ သၸ်ႉၸဝေႇၸေၼ ၼၼ်ႇတႃႇ ဢိမသမိင်ႇ ၵေႇႁေ ဢိမသမိင်ႇ ၵေႇႁုပၸႃႇရီႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ ဝိၼသ်သၼ်ႇတု သပ်ႉပလႃႇၽံ သပ်ႉပထၼံ သပ်ႉပမင်ႇၵလံ သတႃႇ သုၶီႇ ၽဝၼ်ႇတု ဝေႃး။ ယေ ဢရိယသၸ်ႉၸႃႇၼိ ၽဝႃႇယႃႇၼိ ၶမ္မေၼ ပိင်ႇၺေႇၼ သုတေႇသိတႃႇ ၵိၼ်ႇၸပိ တေႇ ႁေႃးၼ်တိ ၽူႇၸမ်ႇ ပမတ်ႉတႃႇ ၼ တေႇ ၽဝံ ဢထမမႃႇတိယၼ်ႇတိ ဢိတမ်ပိ သင်ႇၶေႇ ရတၼံ ပၼိတံ ဢိတေၼ သၸ်ႉၸဝေႇၸေၼ ၼၼ်ႇတႃႇ ဢိမသမိင်ႇ ၵေႇႁေ ဢိမသမိင်ႇ ၵေႇႁုပၸႃႇရီႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ ဝိၼသ်သၼ်ႇတု သပ်ႉပလႃႇၽံ သပ်ႉပထၼံ သပ်ႉပမင်ႇၵလံ သတႃႇ သုၶီႇ ၽဝၼ်ႇတု ဝေႃး။ ယေႇသုပယုတ်ႉတမၼသ်သႃႇ တၼ်ႇႁေၼ ၼိၵႃႇမိၼေႃး ၵေႃးတမသႃႇသၼမ်ႁိ တေႇ ပတိပတ်ႉတႃႇ မတမ်ႇမိ ၵိသရတႃႇ မုတ်ႉတႃႇၼိ ပုင်ႇတိ ၽုင်ႇၸမႃႇၼႃႇ ဢိတမ်ပိ သင်ႇၶေႇ ရတၼံ ပၼိတံ ဢိတေၼ သၸ်ႉၸဝေႇၸေၼ ၼၼ်ႇတႃႇ ဢိမသမိင်ႇ ၵေႇႁေ ဢိမသမိင်ႇ ၵေႇႁုပၸႃႇရီႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ ဝိၼသ်သၼ်ႇတု သပ်ႉပလႃႇၽံ သပ်ႉပထၼံ သပ်ႉပမင်ႇၵလံ သတႃႇ သုၶီႇ ၽဝၼ်ႇတု ဝေႃး။ သႁဝသ်ႉသ တသ်ႉသၼသမ်ႇပတႃႇယ တယသု ထမ်ႇမႃႇ ၸရိတႃႇ ၽဝၼ်ႇတိ သၵ်ႉၵႃႇယ တိတ်ႉထိ ဝိၸိၵိတ်ႉသိတၼ်ႇၸ သတပတမ်ႇပႃႇပိယ တတ်ႉထိ ၵိၼ်ႇၸိ ၸတု ဢပႃႇယေႇႁိ ၸ ဝိပမုတ်ႉတေႃး သၸ်ႉၸႃႇၽိထႃႇၼႃႇၼိ ဢၽပ်ႉပၵႃႇတုင်ႇ ဢိတမ်ပိ သင်ႇၶေႇ ရတၼံ ပၼိတံ ဢိတေၼ သၸ်ႉၸဝေႇၸေၼ ၼၼ်ႇတႃႇ ဢိမသမိင်ႇ ၵေႇႁေ ဢိမသမိင်ႇ ၵေႇႁုပၸႃႇရီႇ သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇ ဝိၼသ်သၼ်ႇတု သပ်ႉပလႃႇၽံ သပ်ႉပထၼံ သပ်ႉပမင်ႇၵလံ သတႃႇ သုၶီႇ ၽဝၼ်ႇတု ဝေႃး။ ၵိၼ်ႇၸပိ သၵမ်ႇမံ ၵရောတိ ပႃႇပၵံ ၵႃႇယေၼ ဝႃႇၸႃႇ ဢုတ ၸေႇတသႃႇ ဝႃႇ ဢၽပ်ႉပသေႃး တသ်ႉသ ပရိသႃႇတႃႇယ ဢၽပ်ႉပတႃႇ တိသ ပတသ ဝုတ်ႉတႃႇ Idampi saṅghe ratanaṃ paṇītaṃ, etena saccavajjena nanda imasmiṃ gehe imasmiṃ gehupācāre sabbabhayā sabbarogā sabbantarāyā vinassantu, sabbalābhaṃ sabbadhanaṃ sabbamaṅgalaṃ sadā sukhī bhavantu vo. Vanappagumbe yathā phussitagge gimhānamāse paṭhamasmiṃ gimhe tathūpamaṃ dhammavaraṃ adesayi nibbānagāmiṃ paramaṃ hitāya. Idampi buddhe ratanaṃ paṇītaṃ, etena saccavajjena nanda imasmiṃ gehe imasmiṃ gehupācāre sabbabhayā sabbarogā sabbantarāyā vinassantu, sabbalābhaṃ sabbadhanaṃ sabbamaṅgalaṃ sadā sukhī bhavantu vo. Varo varaññū varado varāharo anuttaro dhammavaraṃ adesayi. Idampi buddhe ratanaṃ paṇītaṃ, etena saccavajjena nanda imasmiṃ gehe imasmiṃ gehupācāre sabbabhayā sabbarogā sabbantarāyā vinassantu, sabbalābhaṃ sabbadhanaṃ sabbamaṅgalaṃ sadā sukhī bhavantu vo. Khīṇaṃ purāṇaṃ navati sambho, viratike bhavasmiṃ, khīṇabījā aviruḷhichandā, nibbanti dhīrā yathāyampadīpo. Idampi saṅghe ratanaṃ paṇītaṃ, etena saccavajjena nanda imasmiṃ gehe imasmiṃ gehupācāre sabbabhayā sabbarogā sabbantarāyā vinassantu, sabbalābhaṃ sabbadhanaṃ sabbamaṅgalaṃ sadā sukhī bhavantu vo. Yaṅkiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi saṅsāre. Idampi dhamme ratanaṃ paṇītaṃ, etena saccavajjena nanda imasmiṃ gehe imasmiṃ gehupācāre sabbabhayā sabbarogā sabbantarāyā vinassantu, sabbalābhaṃ sabbadhanaṃ sabbamaṅgalaṃ sadā sukhī bhavantu vo. Yaṅkiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatena. Idampi saṅghe ratanaṃ paṇītaṃ, etena saccavajjena nanda imasmiṃ gehe imasmiṃ gehupācāre sabbabhayā sabbarogā sabbantarāyā vinassantu, sabbalābhaṃ sabbadhanaṃ sabbamaṅgalaṃ sadā sukhī bhavantu vo. Yānīdha bhūtāni bhummāni vā yāni va antalikkhe, tathāgatānaṃ devamanussapūjitaṃ, buddhaṃ dhammaṃ saṅghaṃ namassāma. Etena saccavajjena nanda imasmiṃ gehe imasmiṃ gehupācāre sabbabhayā sabbarogā sabbantarāyā vinassantu, sabbalābhaṃ sabbadhanaṃ sabbamaṅgalaṃ sadā sukhī bhavantu vo. So bhagavā itipi arahaṃ arahaṃ vata. So bhagavā arahantaṃ saraṇaṃ gacchāma, arahantaṃ sirasā namattha. Paṭhamo vajirapākāro so bhagavā itipi arahaṃ. So bhagavā itipi sammāsambuddho sammāsambuddho vata. So bhagavā sammāsambuddhaṃ saraṇaṃ gacchāma, sammāsambuddhaṃ sirasā namattha. Dutiyo vajirapākāro so bhagavā itipi sammāsambuddho. So bhagavā itipi vijjācaraṇasampanno vijjācaraṇasampanno vata. So bhagavā vijjācaraṇasampannaṃ saraṇaṃ gacchāma, vijjācaraṇasampannaṃ sirasā namattha. Tatiyo vajirapākāro so bhagavā itipi vijjācaraṇasampanno. So bhagavā itipi sugato sugato vata. So bhagavā sugataṃ saraṇaṃ gacchāma, sugataṃ sirasā namattha. Catuttho vajirapākāro so bhagavā itipi sugato. So bhagavā itipi lokavidū lokavidū vata. So bhagavā lokaviduṃ saraṇaṃ gacchāma, lokaviduṃ sirasā namattha. Pañcamo vajirapākāro so bhagavā itipi lokavidū. So bhagavā itipi anuttaro purisadammasārathi anuttaro purisadammasārathi vata. So bhagavā anuttaraṃ purisadammasārathiṃ saraṇaṃ gacchāma, anuttaraṃ purisadammasārathiṃ sirasā namattha. Chaṭṭhamo vajirapākāro so bhagavā itipi anuttaro purisadammasārathi. So bhagavā itipi satthā devamanussānaṃ satthā devamanussānaṃ vata. So bhagavā satthānaṃ devamanussānaṃ saraṇaṃ gacchāma, satthānaṃ devamanussānaṃ sirasā namattha. Sattamo vajirapākāro so bhagavā itipi satthā devamanussānaṃ. So bhagavā itipi buddho buddho vata. So bhagavā buddhaṃ saraṇaṃ gacchāma, buddhaṃ sirasā namattha. Aṭṭhamo vajirapākāro so bhagavā itipi buddho. So bhagavā itipi bhagavā bhagavā vata. So bhagavā bhagavantaṃ saraṇaṃ gacchāma, bhagavantaṃ sirasā namattha. Navamo vajirapākāro so bhagavā itipi bhagavā. Evaṃ navahi guṇehi pākārehi cārehi nanda imasmiṃ gehe imasmiṃ gehupācāre sabbabhayā sabbarogā sabbantarāyā vinassantu, sabbalābhaṃ sabbadhanaṃ sabbamaṅgalaṃ sadā sukhī bhavantu vo. Jayanto bodhiyā mūle sakyānaṃ nandivaḍḍhano evameva jayo hotu jayassu jayamaṅgale. Aparājitapallaṅke sīse purimagāle abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ manokammaṃ paṇidhī te padakkhiṇe padakkhiṇāni katvāna labhantatthe padakkhiṇe. Te atthaladdhā sukhitā viruḷhā buddhasāsane အရေႃးၵႃႇ သုခိတႃႇ ႁေႃးထ သႁ သပ်ႉပေႇႁိ ၺႃႇတိၽိ။ အရေႃးၵႃႇ သုခိတႃႇ ႁေႃးထ သႁ သပ်ႉပေႇႁိ ၺႃႇတိၽိ။ အရေႃးၵႃႇ သုခိတႃႇ ႁေႃးထ သႁ သပ်ႉပေႇႁိ ၺႃႇတိၽိ။ လီယဝ်ႉ။ သႃႇထု လီယဝ်ႉ လီယဝ်ႉ လီၵႂႃႇတိၵ်းတိၵ်းလႄႈ ၵမ်းၼႆႉၵေႃႈ ဢေႃႈ။ ယၢမ်းထွမ်ႇတြႃးႁႂ်ႈဢိတ်းၼေႃႈ။ ၵမ်းၼႆႉ ဢွၼ်ၵၼ် ၽွမ်ႉၵၼ်ထွမ်ႇတြႃး။ ထွမ်ႇတြႃး တြႃးၼႆႉ ၼင်ႈတြႃးၵမ်းလဵဝ် ၼင်ႈသမႃႇထိ။ ၼင်ႈႁႂ်ႈ ၼင်ႈၶၢႆၶူတ်ႇ ၼင်ႈၶၢႆၶူတ်ႇ ႁႂ်ႈထွမ်ႇတြႃး။ ၼင်ႈၼႆ ထွမ်ႇတြႃး တီႈပေႃႈဝုၼ်တေ တင်းယိင်းတင်းၸၢႆးဢႃႈ ၶၢႆၶူတ်ႇလႆႈမူတ်း။ ၼႆႉတေမီးသမႃႇထိ။ ၶၢႆၶူတ်ႇလႆႈမူတ်းဢႃႈ ထုၵ်ႇၵေႃႈ ၶၢႆၶူတ်ႇလႆႈမူတ်းဢႃႈ။ ၵူၼ်းတႆးၼႆႉ မီးတႆးသၢမ်ၵေႃႉ။ ၼိုင်ႈ တႆးယိူင်ႈ၊ သွင် တႆးၸဝ်ႈၶၢႆ၊ သၢမ် တႆးတႄႉ။ ၵူၼ်းထႆးၵေႃႈ သမ်ႉမီးသၢမ်ၵေႃႉဢေႃႈ၊ ၵူၼ်းၶႄႇၵေႃႈ မီးသၢမ်ၵေႃႉ မိူၼ်ၵၼ်မူတ်းဢႃႈ။ ၼႂ်းၵမ်ႇၽႃႇလေႃးၵႃႉၼႆႉၼႃႇ မီးၵူၼ်းသၢမ်ၵေႃႉ သၢမ်ၵေႃႉ ၸွမ်းၵၼ်ၼႃႇၼႃႇ။ ၵူၼ်းဢိတ်ႇသလၢမ်းၼႆႉၵေႃႈ မီးသၢမ်ၵေႃႉ၊ ၵူၼ်းဢမေႇရိၵၢၼ်ႇၵေႃႈ သၢမ်ၵေႃႉဢေႃႈၼႃႇ။ မီးသၢမ်ၵေႃႉ သၢမ်ၵေႃႉၼႆႉ ၵူၼ်း ၼိုင်ႈ ၶိူဝ်းၼၼ်ႉ ပေႃးမႃးဢဝ်ၼႆႉ မီးဝႆႉသၢမ်ၵေႃႉၼႆႉ။ ႁဝ်းပဵၼ်တႆး ႁဝ်းလူဝ်ႇႁူႉလွင်ႈတႆးႁဝ်းၼႆႉ ဢမေႇရိၵၢၼ်ႇၼႆႉ ပၢၼ်ဢင်းၵိတ်ႉၶဝ်တႄႉ ႁဝ်းလူဝ်ႇႁူႉၼႆႉ။ ၼိုင်ႈ တႆးတူဝ်ၶၢႆၼႆႉ တႆးတူဝ်ၶၢႆၼႆႉ ပဵၼ်ႁိုဝ်ဝႆႉၼႆႉ ပူၼ်ႉမႃးမိူဝ်ႈပီမိူင်း 50 ပီပၢႆၼၼ်ႉၼႆႉ မိူင်းၽၢၼ်ၼႆႉ ၽႃႉယၢဝ်းၼႆႉ မိူင်းငၢဝ်းၼႆႉ ၵဵင်းၶမ်းလူင်ၼႆႉ ၵဵင်းႁၢႆးၼႆႉ သဵင်ၵွင်ၵူၼ်းယၢႆး မူၼ်းယုင်ႈယုင်ႈ ပေႃးပႅတ်ႇၶမ်ႈလမ်းမူၼ်း ၼွၵ်ႈဝႃႈၼႂ်းဝႃႈမႃးၼႃႇ ပဵၼ်ပွႆးပဵၼ်လၢမ်း မူၼ်းသဵင်ႈ ၵႃႈၵွင်ဢူၺ်းယႃပၼ်သင် ၵႃႈသဵင်ႈ ၵႃႈၵျွင်းလႄႈ ၵျွင်းလႄႈ သဵင်ႈဢုပ်ႇတႆးပၼ် ၵႃႈသဵင်ႈၼႆႉ မိူဝ်ႈလဵဝ်ၼႆႉ မီးသေၵေႃႉယဝ်ႉၼႃႇ။ ၵႂႃႇတူၺ်းၼႂ်းမိူင်းၵဵင်းသႅၼ်လူင်ၼႆႉၵေႃႈ မီးမိူင်းၵဵင်းသႅၼ်လူင် ၵူႈပွၵ်ႈဢႃႈ ပဵၼ်သဵင်ၵွင်သဵင်မွင်းတႆးပၼ် ၵႃႈသဵင်ႈ ၵူႈၵိဝ်ႇၵူႈၸၢဝ်းၵေႃႈ တႆးတူဝ်ၶၢႆမူတ်းဢႃႈ။ မီးမိူင်းၵဵင်းသႅၼ်လူင် တႆးတူဝ်ၶၢႆၼႆႉ တႆးၵေႃႉၼိုင်ႈၼႆႉၼႃႇ ႁၢႆယဝ်ႉၼႃႇ။ မိူင်းငၢဝ်းၼႆႉ တၵႃႇၵူၼ်းမိူင်းငၢဝ်းမႃး မီးယူႇမိူင်းၽၢင်ၼႆႉၵေႃႈ မႃးပဵၼ်ၽူႈၸတ်းၵၢၼ်ၼႂ်းထၼႃးၶၢၼ်းၼႆႉ မႃးလူႇမႃးတၢၼ်းၼႆႉ ၵႃႈၸွင်ႇၼႆႉ ၶႃႈတၵႃႇႁဝ်းၼႆႉ ပဵၼ်တႆး ဢမ်ႇႁူႉၵႂၢမ်းတႆးၼႆႉ တႆးတူဝ်ၶၢႆဢေႃႈ ၼၼ်ႉၼၼ်ႉၼႃႇ ပဵၼ်တႆးဝႃႈ ဢမ်ႇႁူႉၵႂၢမ်းတႆးဝႃႈ မၼ်းပဵၼ်ၽူႈၸတ်းၵၢၼ် ၼႂ်းထၼႃးၶၢၼ်းလူင်မိူင်းၽၢင်ၼႆႉၼႃႇ မႃးလူႇမႃးတၢၼ်းယူႇ သွင်သၢမ်ပွၵ်ႈ ၼၼ်ႉႁွင်ႉတႆးတူဝ်ၶၢႆၼႆႉၼႃႇ။ တႆးၵေႃႉၼႆႉ ႁွင်ႉတႆးယိူင်ႈၼႃႇ။ တႆးယိူင်ႈ တႆးတူဝ်ၶၢႆၼႆႉ ဢမ်ႇပေႃးၵႃႈႁိုဝ်ၼႃႇ ပေႃးဝႃႈလိုမ်းၸၢတ်ႈတႆး ယင်းၶႅၼ်းယူႇ။ တႆးယိူင်ႈၼႆႉ တႆးယိူင်ႈၼႆႉ ႁၢင်ႈႁၢႆႉႁၢင်ႈလၢႆၼႃႇ ၸႂ်ပိူၼ်ႈ။ တႆးယိူင်ႈၼႆႉ ဢီႈသင်ၵေႃႈ ယိူင်ႈပိူၼ်ႈၼႆႉၼႃႇ။ ပိူၼ်ႈၼွၼ်းၵၢၼ်ႇၼွၼ်းၵျွင်းဢႃႈ ၶဝ်ၵေႃႈယိူင်ႈပိူၼ်ႈ၊ ပိူၼ်ႈၼွၼ်းၵၢၼ်ႇၼွၼ်းၵျွင်း ၼပ်ႉမၢၵ်ႇ ဢၼိၸ်ႉၸပဵၼ်သင် သင်ပဵၼ်ဢၼိၸ်ႉၸၵေႃႈဢမ်ႇႁူႉ၊ တုၵ်ႉၶပဵၼ်သင် သင်ပဵၼ်တုၵ်ႉၶၵေႃႈဢမ်ႇႁူႉ၊ ဢၼတ်ႉတပဵၼ်သင် သင်ပဵၼ်ဢၼတ်ႉတၼႆၵေႃႈဢမ်ႇႁူႉ၊ သိၼ်ပႅတ်ႇပဵၼ်လႂ် သိၼ်ႁႃႈပဵၼ်လႂ်ၼႆၵေႃႈဢမ်ႇႁူႉၼႆ။ ၼႆႉယိူင်ႈပိူၼ်ႈ ဢွၵ်ႇၵႂႃႇမႃး ႁဵတ်းၶဵင်ႇတၢင်ႇ ၶွင်ၸၢမ်းႁိူၼ်းၸၢမ်းယေး ၶႅၼ်းႁႂ်ႈပွင်ႇသင်လႃႇၼႆၼႆႉ ဢမ်ႇႁူႉလူင် ၶဵင်ႇတၢင်ႇပုတ်ႈ ဝႃႈတၢင်ႇၵေႃႈပုတ်ႈၼၼ်ႉၼႃႇ မေႃၼႆႉ။ ယိူင်ႈၼႆႉ မီးၵႂႃႇၸွမ်းၵၢၼ်ၸွမ်းၵျွင်းတႆးႁဝ်းၼႆႉ မီးၵႂႃႇၵူႈတီႈတီႈၼႃႇ။ ႁဵတ်းၶဵင်ႇတၢင်ႇလူင် သွႆးႁွႆး သမ်ႉပေႃးၸွတ်ႇပေႃးၸေးၵႂႃႇၸိုင် ၸဝ်ႈၽြႃးႁဝ်းၼႆႉ မၼ်းၸႂ်ႈၸဝ်ႈၽြႃးမဵဝ်းၼၼ်ႉ တႃႇတေၵႂႃႇ ပႃးဢဝ်သွႆးတႅင်လူင် သွႆးထူဝ်ႇသွႆးမၼ်းလူင် ပႃးဢူၵ်းသုၵ်းဢူၵ်းသူၺ်ႇ ႁၢပ်ႇလူင်းၵႂႃႇ ၸဝ်ႈၼၼ်ႉတႃႇ ႁၢပ်ႇၸွမ်းလင်ၵႂႃႇမီး ပႃးသပႄးၼၼ်ႉႁေ ဢဝ်ၽၵ်းၶဝ်ႈသုၵ်း ၽၵ်းသုၵ်း ဢၼ်ပိူၼ်ႈပွၵ်ႇပိူၼ်ႈထိုဝ်မႃးသႂ်ႇၼႂ်းသပႄး တေသုမ်းၵူၺ်းၼႆႉ ထူဝ်ႇဝႃႈ တႅင်ဝႃႈ မၢၵ်ႇပၵ်းမၢၵ်ႇၼွႆးဝႃႈ သွႆးႁွႆးပဵၼ်ပုၵ်ႉ ပဵၼ်ပုၵ်ႉ ၵႂႃႇၸွမ်းၵၢၼ်ၸွမ်းၵျွင်းၶဝ်ၼႆႉ မီးၵႂႃႇၵူႈတီႈၼၼ်ႉၼႃႇ တႆးယိူင်ႈၼႆႉၼႃႇ ယိူင်ႈပိူၼ်ႈမႃး မဵဝ်းသင်ၵေႃႈၼၼ်ႉၼႃႇ ဢမ်ႇႁူႉ ဢမ်ႇႁူႉ ႁႂ်ႈႁဵတ်း ဢမ်ႇႁဵတ်းလႆႈ ဢမ်ႇႁူႉၼႆႉ တႆးယိူင်ႈၼႆႉၼႃႇ ၼမ်ၼႃႇမႃးပေႃး လိူၼ်ႁႃႈမႃး သမ်ႉႁဵတ်းၵႂႃႇၸႃႇတိၵွင်ၸၢႆးၼႆႉ မီးၵႂႃႇၸွမ်းၵျွင်းၵူႈၵျွင်းၵျွင်းၵေႃႈၼႃႇ ၽြႃးပဵၼ်ၸဝ်ႈၵေႃႈ မီးယူႇၸေႇတီႇ ဝႃႈၵေႃႈ ၼမ်ၽြႃးပဵၼ်ၸဝ်ႈ ၽြႃးၸဝ်ႈၵေႃႈ ၸေႇတီႇၼႆႉၵေႃႈ မီးယူႇ ၸေႇတီႇၼႆႉ မီးယူႇၵူႈတီႈၵူႈတီႈ ၵွင်းမူးၼႆႉၵေႃႈ မီးယူႇၵူႈတီႈၵူႈတီႈၼႆႉ တီႈၵွင်းမူးၼႆႉ သမ်ႉၵႃႈႁိုဝ်ၼႃႇ သမ်ႉၵႂႃႇတေႃႉသႃႇ ႁႃဝႃႈသႃႇ ၼႂ်းႁွင်ႈၼႂ်းမႃၵျွင်း ၵႂႃႇဢဝ်ၵႆႇၸႃႉၼႆႉ ႁႃၽိူဝ်ႇပေႃးလႆႈ ၶႂ်ႈပေႃးယႂ်ႇလူင်းမႃး မႃးထွၵ်ႇႁေ ဢဝ်ၶႅမ်ႉလူင်ပၵ်း ဢဝ်ၸေႈၶဵဝ်ၸေႈလႅင် ဢဝ်ပႃးသႂ်ႇႁေၼႆႉ ႁေႃႇၶဝ်ႈၸဝ်ႈၽၵ်းၵဝၢင်းႁေ ဢဝ်ၼမ်ႉႁႃႇသႂ်ႇ ႁႃႇသႂ်ႇၼႆႉၼႃႇ ၸႂ်ႈယၢင်ႇၼၼ် တႆးယိူင်ႈၼႆႉ တႆးယိူင်ႈ တႆးယွင်ႇ ပဵၼ်လဵဝ်ၵၼ်ၼႆႉၼႃႇ။ ပေႃးမႃးလၢတ်ႈၼႃႇ တႆးယိူင်ႈၼႆႉ တင်းယွင်ႇ တင်းယွင်ႇ တင်းယိူင်ႈ ပိူၼ်ႈဝႃႈပဵၼ်ၵူၼ်းမဵဝ်းလဵဝ်ၵၼ်ၼႆႉ ၵႂၢမ်းသိုဝ်ႈမၼ်းၼႆႉဝႃႈ တႆးယိူင်ႈၼႆႉ ၵႂၢမ်းႁၢင်ႈလီၼႆႉၼႃႇ။ ပေႃးမႃးဢဝ်ၵႂၢမ်းႁၢင်ႈၸၢင်ႈ တႆးယွင်ႇၼႆႉၼႃႇ တႆးယိူင်ႈ ယိူင်ႈပိူၼ်ႈဢီႈသင်ၵေႃႈဢမ်ႇႁူႉၸၵ်း။ မိူၼ်ၼင်ႇၵႂၢႆးႁဵတ်းၼႃး ၵႂၢႆးႁဵတ်းၼႃး တင်းပီ တင်းပီ ၵႂၢႆးႁဵတ်းၼႃး ဢမ်ႇႁူႉသမ်ႉႁဵတ်းၼႃး ႁဵတ်းၼႃးသမ်ႉဢမ်ႇႁူႉၼႆႉ။ ႁဝ်းၶိုၼ်ႈၵျွင်းလွင်းမွၵ်ႇ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇ ႁဝ်းဢမ်ႇႁူႉၼႆႉ ႁဝ်းပဵၼ်တႆးယိူင်ႈၼႆႉ။ ၵေႃႈမႄႈတႆးတႄႉၼႆႉ တႆးတႄႉၼႆႉ ၸွမ်းၼင်ႇတႆးၼႆႉ ပဵၼ်သင်လႃႇ၊ တႆးၼႆႉ ပဵၼ်ပုတ်ႉထၽႃႇသႃႇၼႆႉ ပုတ်ႉထၽႃႇသႃႇတႆးၼႆႉ တႆးၼႆႉ ပုတ်ႉထၽႃႇသႃႇၼႆႉ ပုတ်ႉထၽႃႇသႃႇတႆးၼႆႉ ၶဝ်တေလႆႈႁူႉသင်လႃႇၼႆႉ တေလႆႈႁူႉၸၵ်း ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႃႇ။ ဢၼိၸ်ႉၸ ပဵၼ်သင် သင်ပဵၼ်ဢၼိၸ်ႉၸၼႆႉ တေလႆႈႁူႉလီလီ။ တုၵ်ႉၶၼႆႉ ပဵၼ်ၽႂ် ၽႂ်ပဵၼ်တုၵ်ႉၶၼႆႉ တေႁူႉလီလီ။ ဢၼတ်ႉတၼႆႉ ပဵၼ်ၽႂ် ၽႂ်ဢၼတ်ႉတၼႆႉ ႁူႉပွင်ႇၸႅင်ႈလႅင်းၸႂ်လီလီၼႆႉ ဢၼ်ႁူႉၸၵ်းသၢမ်ပိူင်ၼႆႉ ႁွင်ႉဝႃႈ တႆးတႄႉၼႆႉၼႃႇ။ ၼႆႉႁွင်ႉတႆးပုတ်ႉထၽႃႇသႃႇ ပေႃးပဵၼ်တႆးၵေႃႈ ပဵၼ်ပုတ်ႉထၽႃႇသႃႇၼႆႉ။ တႆးမၼ်း မိူဝ်ႈၵႆႈဢၼ်ၸၢမ်ႇသၢၵ်ႈသွင်ၵေႃႉယဝ်ႉၼႆႉ ပဵၼ်တႆးတူဝ်ၶႃႈႁေ တႆးယိူင်ႈဢၼ်ၼႆႉ တႆးပုတ်ႉထၽႃႇသႃႇ ပႆႇၸႂ်ႈ ပဵၼ်ၶွင်ယိူင်ႈၵူၺ်း ပုတ်ႉထၽႃႇသႃႇၵေႃႈယိူင်ႈ။ ဢၼ်တူဝ်ၶႃႈၼၼ်ႉ သမ်ႉၽႅဝ်ႁႃတီႈဝႃႈ မီးဢဝ် သၼ်ၵႆဢဝ်ၼႆႉ တႆးတႄႉၼႆႉ ၼႆႉပဵၼ်ပုတ်ႉထၽႃႇသႃႇ မေႃၶိုၼ်ႈၵျွင်းလွင်းမွၵ်ႇမွၼ်လူႇၽြႃး မႂ်းပဵၼ်ပုတ်ႉထသႃႇ သႃႇၼႆႉ မႂ်းပဵၼ်မႂ်းၼႆႉ ႁဵတ်းသင်ဢႃႈ ၼႆႉ ပိူၼ်ႈထၢမ်ႁဝ်းၼႆႉဝႃႈ ပုတ်ႉထၽႃႇသႃႇၼႃႇ ပွင်ႇသင်ဢႃႈ ၼႆႉ ယင်းၵူဝ်ပိူၼ်ႈထၢမ်ႁဝ်းဢႃႈၼႃႇ ပိူၼ်ႈထၢမ်ႁဝ်း တေဢမ်ႇလၢတ်ႈလႆႈၼႃႇ။ တၵႃႇၶဝ်ၸိူဝ်းၼႆႉ မီးယူႇၼႆႉ ပိူၼ်ႈထၢမ်ယူႇတီႈဝႃႈ ႁိုဝ်ၼႃႇ သူပဵၼ်တႆးပုတ်ႉထၽႃႇသႃႇ ပုတ်ႉတႆးၼႆႉ ႁဝ်းၸၵ်းၵေႃႈ ပုတ်ႉထၽႃႇသႃႇ မၼ်းပွင်ႇသင်ဢႃႈၼႆႉ ပိူၼ်ႈထၢမ်မႃးၼႆ သူတေဝႃႈႁိုဝ် တၵႃႇၶဝ်တေဝႃႈႁိုဝ် တွပ်ႇၼႆႉ တၵႃႇၶဝ်ၵေႃႈ ႁၼ်ပီႈၼွင်ႉထႆးၶဝ် ပီႈၼွင်ႉမိူင်းၶဝ် သမ်ႉမိူၼ်ၼၼ်ၵေႃႈ တၵႃႇ သူၼႆႉဝႃႈ ပဵၼ်ပုတ်ႉထၽႃႇသႃႇမႃး ၸႂ်ႈ ၼႆႉ ပုတ်ႉထၽႃႇသႃႇဝႃႈ မၼ်းပဵၼ်ဢီႈသင်တႄႉတႄႉၵေႃႈၶႃႈဝႃႈ ၼႆ ၶိုၼ်းထၢမ်ၶဝ်တူၺ်းလူး။ မၢၼ်ႈၵေႃႈ မေႃၶိုၼ်ႈၵျွင်းၼွင်ႉ မွၵ်ႇႁႂ်ႈလူႇတၢၼ်းဝႆႈၽြႃး ဝႃႈၼႆၵႃႈၼၼ်ႉၵူၺ်းၼႃႇ။ ၸိူဝ်းၼႆႉ မၼ်းၼႆႉ ၸင်ႇပဵၼ်ထမ်ႇမတႃႇမၼ်းၼၼ်ႉၼႃႇ မၼ်းၸႂ်ႈဢၼ်တႄႉမၼ်းၼႆႉၼႃႇ။ ၽႂ်ၵေႃႈ ပေႃးမေႃ ပေႃးၶိုၼ်ႈၵျွင်းၵေႃႈ မၼ်းမေႃဝႆႈ ဢီႇၵေႃႇ ဢီႇသေႃး မူႇသိူဝ်ႇ မႃးၶိုၼ်ႈၵျွင်းၸွမ်းတႄႉ မႃးမေႃဝႆႈၸွမ်းတႄႉၼႃႇ။ ၵႃႈၵျွင်းယေႇသုၵေႃႈ မေႃဝႆႈၸွမ်းယေႇသု၊ ၵႃႈၵျွင်းဢိသလၢမ်ႇၼၼ်ႉၵေႃႈ သမ်ႉမေႃဝႆႈၸွမ်းဢိသလၢမ်ႇၵေႃႈၼႃႇ။ မႃးၶိုၼ်ႈၵျွင်းပုတ်ႉထၽႃႇသႃႇၼႆႉ သမ်ႉမေႃဝႆႈၸွမ်းပုတ်ႉထၽႃႇသႃႇၵေႃႈၼႆႉ ဢီႇၵေႃႇ မူႇသိူဝ်ႇ ယူႇၸိူဝ်းၵူၺ်းပႃးလူၺ်ႈ ၶဝ်ၵေႃႈဝႃႈၵၼ်ၼႆႉ။ ဢီႇၵေႃႇ မူႇသိူဝ်ႇ ယူႇၸိူဝ်းပႃးလူၺ်ႈ ၶဝ်မႃးၶိုၼ်ႈၵျွင်းပုတ်ႉထၽႃႇသႃႇၼႆႉ ၶဝ်ဝႃႈ ဢေႃးၵႃႇသ ပုတ်ႉထဝႃႈ ဢေႃးၵႃႇသၼႆႉ ၶဝ်ၵေႃႈသမ်ႉမေႃဝႃႈ ဢေႃးၵႃႇသ ၵေႃႈၼႃႇ။ ၶဝ်ၵေႃႈသမ်ႉမေႃဝႃႈၵေႃႈ ဢမ်ႇၸႂ်ႈလႄႈဝႃႈ ပုတ်ႉထၽႃႇသႃႇဝႃႈ မၼ်းဝႃႈ ဢဝ်ဢေႃးၵႃႇသႁေ မေႃၶိုၼ်ႈၵျွင်းလွင်းမွၵ်ႇႁေ မေႃယူႇၼႂ်းၵၢၼ်ၼႂ်းၵျွင်းႁေ ၵူၺ်းဢမ်ႇၸႂ်ႈၼႆႉ။ ပေႃးတေဝႃႈ ဢဝ်မေႃၶိုၼ်ႈၵျွင်းၵူၺ်းဝႃႈလႄႈ မေႃၶိုၼ်ႈၵျွင်းၼႆႉ မၼ်းပဵၼ်ပုတ်ႉထၽႃႇသႃႇၼႆႉ မႃမိူၼ်ၸဝ်ႈၵေႃႈ ၶိုၼ်ႈၵျွင်းတင်းဝၼ်းတင်းဝၼ်း၊ မႅင်းမိူၼ်ၸဝ်ႈၵေႃႈ ၶိုၼ်ႈၵျွင်းတင်းဝၼ်းတင်းဝၼ်း ၵေႃႈတူဝ်ဝႃႈ ပဵၼ်ပုတ်ႉထၽႃႇသႃႇ ၶဝ်ႈပႃႇယူႇၼႂ်းၵျွင်းတင်းဝၼ်းတင်းဝၼ်း လူးၵွၼ်ႇၼႃႇ။ ပုတ်ႉထၽႃႇသႃႇဝႃႈၼၼ်ႉ ႁဝ်းထုၵ်ႇလႆႈႁူႉၸၵ်းလီလီငၢမ်းငၢမ်း ႁဝ်းပဵၼ်ၵူၼ်းပုတ်ႉထၽႃႇသႃႇယဝ်ႉ၊ ႁဝ်းမႃးပဵၼ်ၵူၼ်းပုတ်ႉထၽႃႇသႃႇယဝ်ႉ ႁဝ်းဢမ်ႇႁူႉၸၵ်းပုတ်ႉထၽႃႇသႃႇႁဝ်း ပေႃးၼႆၸိုင် ႁဝ်းပဵၼ်ၵူၼ်းပုတ်ႉထၽႃႇသႃႇၶွင်ပွမ် ပဵၼ်ၼင်ႇၵူၼ်းၵေႃႉၼိုင်ႈၼႃႇ။ ၵၢင်းၵေႃႈၶူၼ် ၼူတ်ႇၵေႃႈယုၺ်း ဝႆႉၵၢင်းၼူတ်ႇၵေႃႈ မီးပဵၼ်ၶိုပ်ႈပဵၼ်ၸွမ်း၊ ၼူတ်ႇမၼ်းၵေႃႈ မီးပဵၼ်ၶိုပ်ႈပဵၼ်ၸွမ်း။ ၵႂၢမ်းၵလႃးမၼ်းသမ်ႉဢမ်ႇႁူႉ၊ ပေႃးၵႂႃႇထၢမ်ၼႆ ၵႂၢမ်းၵလႃးမၼ်းသမ်ႉဢမ်ႇႁူႉ၊ ၵူၼ်းၵေႃႉလဵဝ် ႁွင်ႉၵလႃးသင် ၵလႃးၵေႃႉၼၼ်ႉ ၵလႃးပွမ်ဢႃႈၼႃႇ၊ ၵလႃးတႄႉဢၼ်ပဵၼ်ၼႃႇ။ ၵလႃးပွမ်ၼႆႉ ၵႂၢမ်းတၢင်းမိူင်းထႆး ပေႃးဝႃႈတၢင်းမိူင်းတႆး ၵလႃးၵႅၵ်ႉၼႆႉ ဢၼ်ၵႅၵ်ႉ ဢၼ်တူႉမၼ်း ဢၼ်ပွမ်မၼ်းၼၼ်ႉၼႃႇ ဢမ်ႇၸႂ်ႈၼႆႉ။ ၵူၼ်းၵေႃႉၼၼ်ႉ ၵၢင်းၵေႃႈၶူၼ်ၼႆယဝ်ႉ ၵႂၢမ်းၵလႃးၵေႃႈမေႃလႆႈ၊ ၵူၼ်းၵေႃႉၼၼ်ႉ ပဵၼ်ၵူၼ်းၵလႃးတႄႉၼႆႉ။ ၵူၼ်းၵေႃႉၼၼ်ႉ ပဵၼ်တႆးၼႆႉ၊ တႆးၼၼ်ႉ ပဵၼ်ၵူၼ်းသင်ဢႃႈ ၵူၼ်းပုတ်ႉထၽႃႇသႃႇၼႆႉ၊ သမ်ႉႁူႉလွင်ႈလၢႆးပုတ်ႉထၽႃႇသႃႇယဝ်ႉ ပဵၼ်ၼၼ်ႉ ၵူၼ်းပုတ်ႉထၽႃႇသႃႇတႄႉၼႆႉ။ တေၵၢဝ်ႇၶဝ် ပဵၼ်ၵူၼ်းၼႆႉ လူဝ်ႇၶတ်းၸႂ် ႁဝ်းပဵၼ်ပုတ်ႉထၽႃႇသႃႇ ႁူႉၸၵ်းလွင်ႈလၢႆးပုတ်ႉထၽႃႇသႃႇ။ ဢမ်ႇၸႂ်ႈလႄႈ မၼ်းမေႃလွင်းသွမ်းဢဝ်ၶဝ်ႈသႂ်ႇၼႂ်းဝတ်ႉ မိူၼ်ၸဝ်ႈပုတ်ႉထၽႃႇသႃႇ ဢမ်ႇၸႂ်ႈ။ ၵူၼ်းၵူႈၶိူဝ်းၶိူဝ်းၼႆႉ ပေႃးႁၼ်ပိူၼ်ႈႁဵတ်း မၼ်းႁဵတ်းၵေႃႈ မၼ်းတိုၼ်းမေႃၵူႈၵေႃႉၼႃႇ။ ၵူၼ်းၵူႈၶိူဝ်းၶိူဝ်းၼႆႉ မိူဝ်းႁပ်ႉသိၼ် ဢႁမ် ၽၼ်ႇတေႇ တိသရၼေႇၼ သ ဢသင်ႇၵသီႇလမ်ၼႆႉ ၵူၼ်းၵူႈၶိူဝ်းၶိူဝ်း ပေႃးမုၼ်ၸဝ်ႈသွၼ်ပၼ်ဝႃႈ ဢႁမ် ၽၼ်ႇတေႇ တိသရၼေႇၼ သ ဢသင်ႇၵသီႇလမ်ၼႆႉၵေႃႈ မၼ်းၵေႃႈမေႃဝႃႈၵူႈၶိူဝ်းၶိူဝ်းၼႃႇ။ မေႃဝႃႈၵႂၢႆးဢမ်ႇႁူႉတီႈပွင်ႇတီႈပဵဝ်မၼ်းၼႆႉ မိူၼ်ယိူင်ႈၼင်ႇၵႂၢႆးႁဵတ်းၼႃး၊ ၵႂၢႆးၼၼ်ႉ ႁဵတ်းၼႃးယူႇတင်းပီၸိုင်ပီ မႃးႁဵတ်းၼႃးၵႂၢႆးၼႆႉ မၼ်းဢမ်ႇႁူႉ၊ ဢမ်ႇႁူႉ မၼ်းသမ်ႉမႃးႁဵတ်းၼႃးယူႇ။ ၵူၼ်းၼၼ်ႉၵေႃႈ မႃးၶိုၼ်ႈၵျွင်း မၼ်းဢမ်ႇႁူႉပုတ်ႉထၽႃႇသႃႇ ဢမ်ႇႁူႉၵႂၢမ်းလွင်ႈပုတ်ႉထၽႃႇသႃႇ သမ်ႉၶိုၼ်ႈၵျွင်းယူႇ။ ၼၼ်ႉပဵၼ်ၵူၼ်းၼႆႉ ၵူၼ်းၵႂၢႆးၼႆႉ မိူၼ်ၵူၼ်းဢမ်ႇႁူႉၶိုၼ်ႈၵျွင်းလွင်းမွၵ်ႇၼၼ်ႉ ဢမ်ႇႁူႉယၵ်ႉတီႈပွင်ႇမၼ်းၼႆႉ။ ပုတ်ႉထၽႃႇသႃႇၼႆႉ ပေႃးဝႃႈႁဝ်းၶိုၼ်ႈၵျွင်းလွင်းမွၵ်ႇယဝ်ႉၼႆ ဢွၼ်ၼၼ်ႉဝႃႈ ႁႂ်ႈလွတ်ႈၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇမပႅတ်ႈၼႆႉ။ တေဢဝ်သင်ႁဵတ်းႁႂ်ႈလွတ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇမပႅတ်ႈ သၢမ်ပိူင်ၼၼ်ႉ တေဢဝ်သင်ႁဵတ်းႁႂ်ႈလွတ်ႈ မၼ်းထၢမ်ႁဝ်းၸိူင်ႉၼႆ။ တေဢဝ်သူပ်းႁဝ်းဝႃႈႁႂ်ႈလွတ်ႈ ယွၼ်းၵၼ်လွတ်ႈ ယွၼ်းတီႈမုၼ်ၸဝ်ႈၶဝ်ၼႆႉ မုၼ်ၸဝ်ႈၶဝ်ၵေႃႈ သမ်ႉလွတ်ႈငဝ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇမပႅတ်ႈ ၶဝ်သမ်ႉတေႁႂ်ႈႁဝ်းလွတ်ႈ ၶဝ်ၸၢင်ႈႁဵတ်းႁႂ်ႈႁဝ်းလွတ်ႈၵေႃႈ ၶဝ်ၵေႃႈဢမ်ႇလွတ်ႈလႆႈၼႆႉ။ ၽြႃးပဵၼ်ၸဝ်ႈ ရႁၼ်းတႃႇၶဝ်ၸဝ်ႈ ၸိူဝ်းပူၼ်ႉ ၵႃႇယၵမ်ႇမပႅတ်ႈ ဝၸီႇၵမ်ႇ မၼေႃးၵမ်ႇမပႅတ်ႈ ၶဝ်ၸဝ်ႈလွတ်ႈယဝ်ႉ။ ၵႂႃႇယွၼ်းလွတ်ႈတီႈၶဝ်ၼၼ်ႉၼႆၵေႃႈ ၶဝ်ၸဝ်ႈၵေႃႈဢမ်ႇလွတ်ႈလႆႈၵေႃႈ ၶဝ်ၸဝ်ႈၵေႃႈဢမ်ႇၸၢင်ႈႁႂ်ႈပၼ်ၵေႃႈ မၢၼ်ႈၵေႃႈ မၼ်းလႆႈၽိတ်းၵဝ်ၼၼ်ႉၵေႃႈ ၶႂၢင်ႉဝႆႉ ပွႆႇပွႆႇပၼ်ယဝ်ႉ။ ဢၼ်မၼ်းလႆႈၽိတ်းၵဝ်ၼၼ်ႉၵေႃႈ ဢမ်ႇလႆႈၽိတ်း သင်မၼ်းလႆႈၽိတ်းမႃးၼႆၵေႃႈ ၼႆၵေႃႈ မၼ်းၽိတ်းမႃးဢၼ်လႂ်ၼႆၵေႃႈ ဢပျႅတ်ႈတၢင်းၽိတ်း တၢင်းသဵင်ႈတၢင်းလူင်ၼၼ်ႉ ႁႂ်ႈပဵၼ် လွတ်ႈသၢင်းၵၢင်းယၢင်ႇသေၵမ်းတႃႉ။ မၼ်းၵေႃႈတေၵႂႃႇၶၢင်ႉပၼ် လူတ်းပၼ်ၼင်ႇၼၼ်ၵူၺ်း။ တႃႇဢၼ်ၸဝ်ႈၵဝ်ႇလႆႈႁဵတ်းမႃး ၵႃႇယၵမ်ႇမပႅတ်ႈ ပႃႇၼႃႇတိပႃႇတၼ်ႉၼႆႉ ႁႂ်ႈပေႃးပူတ်းပွႆႇၶၢင်းၽၢပ်ႈပၼ်ၼႆႉ မၼ်းၵႂႃႇၶၢင်းၽၢပ်ႈပၼ်လႆႈ။ ဢတိၼ်ႇၼႃႇတႃႇၼႃႇ လႄႈ လၵ်ႉပၸ်ႉၸေး ၶူဝ်းၶွင် ဢုတ်ႉၸႃႇ ၸပိူၼ်ႈ ယိူင်ႈမႅင်ႇ ပၢၼ်ၼၼ်ႉၵေႃႈ မၼ်းပွႆႇဝၢင်းၶၢင်းပႃးပၼ်လႆႈ။ ၵႃႇမေႇသု လႆႈၵူတ်ႉၽူဝ်ၵူတ်ႉမေးပိူၼ်ႈၼၼ်ႉၵေႃႈ မၼ်းပွႆႇဝၢင်းၶၢင်းပႃးပၼ်လႆႈ။ မုသႃႇဝႃႇတ လႆႈပႅတ်ႉပိူၼ်ႈ လႆႈလႅၼ်ပိူၼ်ႈ လႆႈလႃႇပိူၼ်ႈ လႆႈထႃႉပိူၼ်ႈ လႆႈသမ်ႇမုၵ်ႉပုၵ်ႉၶၢတ်ႈပိူၼ်ႈ ၶႃႈၶႃႈၸီႉၸီႉႁၢႆသဵင်ပိူၼ်ႈ ၸိူဝ်းၼၼ်ႉၼႆၵေႃႈ မၼ်းၵႂႃႇပူတ်းပွႆႇၶၢင်းပႃးပၼ်လႆႈ။ သုရႃႇမေႇရယ မိတ်ႉၸပမႃႇတထႃႇၼ လႆႈၵိၼ်ၼမ်ႉလဝ်ႈၼမ်ႉမဝ်း ပၼ်ႇၽၼ်းၼႆႉ ဢမ်ႇႁူႉတူဝ်ႁူႉၵိၼ်း လိုမ်းၽၢင်လိုမ်းတူဝ်ၼၼ်ႉၼႆၵေႃႈ မၼ်းၵႂႃႇပူတ်းပွႆႇၶၢင်းပႃးပၼ်လႆႈၼႆ။ ပုတ်ႉထၽႃႇသႃႇဝႃႈၼိုင်ႈ ၵႃႇယၵမ်ႇ ႁႂ်ႈပေႃးမေႃပူတ်းပွႆႇၶၢင်းပႃး ႁင်းၵူၺ်းၸဝ်ႈၵဝ်ႇၼႆ ယႃႇႁႂ်ႈလႆႈၵႂႃႇပိုင်ႈဢိင်ဢႃႇသႆႇ ၽြႃးတြႃးသင်ႇၶႃႇႁေလႄႈ ႁႂ်ႈမေႃပူတ်းပွႆႇၶၢင်းပႃးပၼ်ၼႆ ပူတ်းပွႆႇၶၢင်းပႃး ၵၢၼ်ပုၵ်ႉၵၢၼ်သင်ၵၼ် တေလႆႈႁဵတ်းသၢႆၵၢၼ်လႂ်လႃႇၼႆ ၵၢၼ်သီႇလၼႃႇ။ ၵမ်းၼႆႉ ဝၸီႇၵမ်ႇ ၵႃႇယၵမ်ႇပႅတ်ႈ ဝၸီႇၵမ်ႇပႅတ်ႈလႄႈ ၵႃႇယၵမ်ႇပႅတ်ႈၼႆႉ တေလႆႈ ပူတ်းဝၢင်းၶၢင်းပွႆႇ ၵႃႇယၵမ်ႇသၢမ်ပိူင် ဝၸီႇၵမ်ႇသီႇပိူင် သၢမ်ၼႆႉ ၸၢင်ႈသၢမ် သီႇလ တြႃးၸဵတ်းပိူင်ၼၼ်ႉၼႆႉ ပေႃးႁဝ်းၵႂႃႇၼင်ႈသမႃႇထိမိူဝ်ႈလႂ်ၵေႃႈ မၼ်းတေပူတ်းပွႆႇၸွမ်း ၸႂ်လႆႈမိူဝ်ႈလႂ်မိူဝ်ႈၼၼ်ႉ။ ပေႃးဝႆႉပႆႇလႆႈၼင်ႈသမႃႇထိ မၼ်းပႆႇပူတ်းပွႆႇၽႃႈဝၢင်းလႆႈၼႆႉ မၼေႃး ဝၸီႇၵမ်ႇမပႅတ်ႈၼႆၵေႃႈ တွၼ်ႈၼင်ႇၼၼ်ၵေႃႈ မၼေႃးၵမ်ႇမပႅတ်ႈၼႆႉ မီးသွင်ဢပႅတ်ႈၼႆႉၼႃႇ။ မၼေႃးၵမ်ႇဢပႅတ်ႈ ဢၼ်ပဵၼ်မႃးၸွမ်းဢွၵ်းဢေႃ ဝႃႈၼၼ်ႉႁမ်ႉ ပဵၼ်မႃးၸွမ်းဢွၵ်းဢေႃ တၢင်းမိူင်းထႆးဝႃႈ တၢင်းၽြႃးပဵၼ်ၸဝ်ႈႁဝ်းဝႃႈ ပဵၼ်မႃးၸွမ်းသမ်ႇမတိသႅင်ၸႂ် ႁပ်ႉဢဝ်ဢႃႇယုင်ႇႁႃႈပိူင်ဢိူဝ်ႈၼႃႇ။ ႁပ်ႉဢဝ်ဢႃႇရူမ်ႇႁႃႈပိူင်ဢိူဝ်ႈ တႅပ်းတတ်းဝႃႈ ၼႆႉပဵၼ်ဢၼ်သဵင်လီ ၼႆႉပဵၼ်သဵင်ႁၢႆႉ ၼႆႉပဵၼ်သဵင်ပိူၼ်ႈလႃႇၵဝ် ၼႆႉပဵၼ်သဵင်ပိူၼ်ႈဢၢမ်းၵဝ် ၼႆႉပဵၼ်သဵင်ပိူၼ်ႈထႃႉၵဝ် ၼႆႉပဵၼ်သဵင်ပိူၼ်ႈၼႄးၵဝ် ၼႆႉသဵင်ပိူၼ်ႈသမ်ႇမုၵ်ႉပုၵ်ႉၶၢတ်ႈၵဝ်ၼႆႉ မၼ်းၵေႃႈၶဵတ်ႇၸွမ်းၼႆၼႃႇ ၼၼ်ႉႁွင်ႉဝႃႈ ပတိသမ်ႇမတိသႅင်ၼႆႉ။ ၼၼ်ႉၼႃႇ ဢဝ်သင် ပွႆႇဝၢင်းၶၢင်းၽႃႈပဵၼ်မၼ်းလႃႇၼႃႇၼႆႉ ဢဝ်သမ်ႇမႃႇထိၼင်ႈႁႂ်ႈလၵ်းတႃ ပုတ်ႉထူဝ်း ပုတ်ႉထူဝ်းၼႆႉၼႃႇ ပွႆႇၽႃႈၶၢင်းပႅတ်ႈ ပွႆႇပူတ်းဝၢင်းၶၢင်းပႅတ်ႈမၼ်း ႁႂ်ႈႁဝ်းပေႃးလႆႈႁဵတ်းမႃး မၼေႃးၵမ်ႇမပႅတ်ႈၼႆႉ ၽိတ်းမႃးတီႈၸႂ် ၸႂ်လူင် ပေႃးၽိတ်းမႃးတီႈႁူ တီႈတႃ တီႈၶူႈလင် တီႈလိၼ်ႉ တီႈတူဝ် ၼႂ်းၵႃႈၵႃႇယၵမ်ႇ ဝၸီႇၵမ်ႇ ဢႃႇရူမ်ႇ ဢႃႇရမ်ႇမၼ ဢၼ်လုၵ်ႉတၢင်းၼွၵ်ႈ ၵိူတ်ႇၶိုၼ်ႈမႃးၼၼ်ႉၼႃႇ ၵႂႃႇပူတ်းပွႆႇၶၢင်းၽႃႈပႅတ်ႈၼၼ်ႉ ၼၼ်ႉႁွင်ႉဝႃႈ ၸႂ်ၼၼ်ႉၼႆႉ ႁွင်ႉဝႃႈ မၼေႃးၵမ်ႇမပႅတ်ႈၼႆႉ။ မၼေႃးၵမ်ႇမပႅတ်ႈ ထမ်ႇမထႅင်ႈၸၼ်ႉၼိုင်ႈၼႆႉ ၼၼ်ႉပဵၼ်ပရိယုတ်ႉထႃႇၼၵိလေႇသႃႇ။ မၼေႃးၵမ်ႇမပႅတ်ႈၼႆႉ မႃးထိုင်ဢၼုၵ်ႉၸယၵိလေႇသႃႇ လေႃးၽ မႃႇၼ တိတ်ႉထိၼႆႉၼႃႇ။ ဢၼ်ဢဝ်ၵိူတ်ႇမႃးပဵၼ်တၢႆ ပဵၼ်ၽီ ပဵၼ်သၢင် ပဵၼ်ၵူၼ်း ဢမ်ႇယွမ်းမၢတ်ႈပၼ်ႇယူႇ ၼႂ်းလေႃးၵလူင်သၢမ်ပႃးၼႆႉ ၵႂႃႇပဵၼ်မူ ပဵၼ်မႃ ပဵၼ်ပဵတ်း ပဵၼ်ၵႆႇ ပဵၼ်ဝူဝ်း ပဵၼ်ၵႂၢႆး သတ်ႉတဝႃႇ တင်းသဵင်ႈတင်းလူင် ဢၼ်ပဵၼ်သမ်ႉပေႃးဢမ်ႇႁူႉၸၵ်းမဵဝ်းဝႃႈလႆႈၼႆႉ ပၼ်ႇပၼ်ႇပေႇပေႇ ၼႂ်းလေႃးၵလူင်ၼႆႉ ၶိုၼ်ႈၶိုၼ်ႈလွင်ႈလွင်ႈ ဢမ်ႇၵႃးမၼ်းၶႂ်ႈပဵၼ်ၼၼ်ႉၼႆႉ ၵမ်းမႃးပဵၼ်ၽီ ၵမ်းမႃးပဵၼ်သၢင် ၵမ်းမႃးပဵၼ်ၵူၼ်း ၵမ်းမႃးပဵၼ်မူ ပဵၼ်မႃ ပဵၼ်မႅဝ်း ပဵၼ်ၵႆႇ ပဵၼ်ပဵတ်း ပဵၼ်ပူ ပဵၼ်ပႃႁေၼႆႉ။ ၸႂ်ဢၼ်ၼၼ်ႉၼႆႉ ႁႂ်ႈမၼ်းမီးမၼေႃးၵမ်ႇမဵတ်ႈမႃး ၸွမ်းဢၼုၵ်ႉၸယၵိလေႇသႃႇၼႆႉ ၸႂ်ၼၼ်ႉတေလႆႈဢဝ်သင်ႁဵတ်းပဵၼ်လႃႇၼႆႉ မိူဝ်ႈလဵဝ်တႄႉ မိူၼ်ၸဝ်ႈထီးၼႃႇ မႃးၽုၺ်ႇဝႆႉႁူင်းလူင်မၼ်း မီးယူႇၵႃႈတီႈဝၢၼ်ႈႁူၺ်ႈမွၼ်ၼၼ်ႉၼႃႇ မီးယူႇႁိမ်းထၢတ်ႈၵဝ်ႇႁူၺ်ႈမွၼ်ၼၼ်ႉ တီႈၼၼ်ႈတႃႇတေၵႄႈလူတ်းပူတ်းပွႆႇပႅတ်ႈၸႂ် ဢၼ်လႆႈၽိတ်းမႃး ဢၼမတၵ်ႉၵ သမ်ႇသရႃႇ ၵူႈၸၢတ်ႈၸၢတ်ႈ ၵပ်းၸွမ်းၽွမ်ႉပႆမႃး ၵူႈၸၢတ်ႈၵူႈၸၢတ်ႈၼၼ်ႉၼႃႇၼႃႇ။ ၸၢတ်ႈလႂ်ပၢၼ်လႂ်ၵေႃႈ ပဵၼ်မႃး ပဵၼ်မႃးၸွမ်းၼၼ်ႉ တႃႇတေၵႄႈပႅတ်ႈဢၼ်ၼၼ်ႉၼၼ်ႉၼႆၸိုင် ပဵၼ်မႃးၼေႃႈ ၵေႃႈပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၵႄႈပႅတ်ႈသမ်ႇမႃႇတိတ်ႉထိၼႆႉ တူၺ်းၶိုၼ်းၼႂ်းတူဝ်ၵႃႇယၶၼ်ႇထႃႇၸဝ်ႈၵဝ်ႇ လပ်းတႃတူၺ်းတီႈလူႇ တူၺ်းၶဝ်ႈၵႂႃႇၼႂ်းတူဝ် ၼႂ်းမၢၵ်ႇႁူဝ်ၸႂ် ၼႂ်းၵူင်တူဝ်ၸဝ်ႈၵဝ်ႇၼၼ်ႉ တူၺ်းၵႂႃႇတီႈလူႇ တေႁၼ်သင် တေႁၼ်ၶိုၼ်ႈမႃး ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၵတ်းမႆႈ ၼၢဝ်လွၼ်ႉၼႆႉ တေၵိူတ်ႇၶိုၼ်ႈမႃးၼႆၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၵတ်းမႆႈ ၼၢဝ်လွၼ်ႉၶိုၼ်ႈမႃးၼၼ်ႉ ၽႂ်ႁၼ်ထိုင်မၼ်းၼႃႇ ၼႂ်းသမ်ႇမႃႇတိတ်ႉထိႁၼ်ထိုင်ၼႆႉ ပေႃးသမ်ႇမႃႇတိတ်ႉထိႁၼ်ထိုင်ယဝ်ႉ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၵတ်းၼၢဝ် ၵိူတ်ႇၶိုၼ်ႈမႃးၼႂ်းတူဝ်ၸဝ်ႈၵဝ်ႇယဝ်ႉ သမ်ႉဝူၼ်ႉဝႃႈ ဢေႃႈ ဢၼတ်ႉတႃႇ ဢမ်ႇၸႂ်ႈၶွင်ၵဝ်လူးၼႆ။ ပေႃးဢမ်ႇၸႂ်ႈၶွင်ၵဝ်ၼႆ ၶွင်ၽီၵေႃႈဢမ်ႇၸႂ်ႈ ၶွင်သၢင်ၵေႃႈဢမ်ႇၸႂ်ႈ ၶွင်ပိင်ႇၺႃႇတင်းမူတ်းၼႆႉ ဢမ်ႇၸႂ်ႈၼႃႇ။ ပိင်ႇၺႃႇတင်းမူတ်း မၼုတ်ႉၵဝ်ၼႆႉ ၵိူတ်ႇၶိုၼ်ႈမႃး ပိင်ႇၺႃႇတင်းမူတ်း ဢၼ်ႁွင်ႉတၢင်ႇၸီႈဢဝ်ၼၼ်ႉၼႆႉၼႃႇ။ ဝူဝ်းဝႃႈ ၵႂၢႆးဝႃႈ မူဝႃႈ မႃဝႃႈ မႅဝ်းဝႃႈ ၵူၼ်းယိင်း ၵူၼ်းၸၢႆးဝႃႈ ပူႇထဝ်ႈ ၼၢႆးထဝ်ႈဝႃႈ ဢၼ်ဝႃႈၸိူင်ႉၼႆၼႆႉ ပဵၼ်ၶွင်ပိင်ႇၺႃႇၽဵင်ႇၸဵင်ႇဢႃႈ။ ၼၼ်ႉၵေႃႈ ပိင်ႇၺႃႇတြႃးလူင် တင်းမူတ်းတင်းပဵၼ် လုၵ်ႉၵႃႈတီႈလႂ်ၼိုင်ႈမႃး လုၵ်ႉၵႃႈတီႈ ဢၼ်ဝႃႈၵဝ် ၵဝ်ၼၼ်ႉၵိူတ်ႇၶိုၼ်ႈမႃး၊ ပေႃးၵဝ်ၼၼ်ႉၵိူတ်ႇၶိုၼ်ႈမႃး မၼ်းၵေႃႈပဵၼ်ၵႂႃႇ လႆႈမႃးတြႃးတူဝ်လႂ်လႃႇ ၵဝ်တြႃးတူဝ်ၼၼ်ႉ ၵႂႃႇလႆႈမႃးတုၵ်ႉၶလူင် တုၵ်ႉၶလူင် ၵွၵ်းႁူဝ်တေႃႇပၢႆတိၼ်ၼၼ်ႉ ၵမ်းဢဝ်ပဵၼ်မူ ၵမ်းဢဝ်ပဵၼ်မႃ ၵမ်းဢဝ်ပဵၼ်ၵႆႇ လိၼ်ၼမ်ႉၾႆးလူမ်း ဝႃႈၼၼ်ၼႃႇ။ ဢဝ်ပဵၼ်မႃၵေႃႈ ၵႂႃႇမႆႈမႆႈၵတ်းၵတ်းၵေႃႈလႆႈမႃ ၵႂႃႇပဵၼ်မႃၼႆႉ တူင်ႉတူင်ႉတွတ်ႇတွတ်ႇၼိုင်ၼိုင်ၵေႃႈလႆႈမႃ ၵႂႃႇပဵၼ်မႃၼႆႉ ၵေႃႈၸဵပ်းၸဵပ်းၵႅၼ်ႇၵႅၼ်ႇ တီႈမႃၵႂႃႇပဵၼ်မႅဝ်းၼႆႉၵေႃႈ တူဝ်ၼၼ်ႉၼႃႇ ပဵၼ်ၵႆႇၵေႃႈ ပဵၼ်ၼၼ်ၵေႃႈ လိၼ်ၼမ်ႉၾႆးလူမ်း တြႃးလူင်သီႇပိူင်ၼၼ်ႉ တင်းမူတ်းတင်းမီး တင်းမီးၶဝ် 28 ဢိူဝ်ႈ တြႃးသီႇတူဝ်ၼႆႉ လိၼ်ၼမ်ႉၾႆးလူမ်း ၼႆႉ ၼၢမ်းၼႃႈၶဝ် ႁဵတ်းဢွၼ်ၶဝ် ၶဝ်ၵႂႃႇပဵၼ်တီႈယဝ်ႉတီႈၼိုင်ႈၼႆႉ ဢၼ်ၼၼ်ႉပဵၼ်မႃးၼင်ႇၼၼ်ၼႃႇ ႁူႉတုၵ်ႉၶၼႆႉ တုၵ်ႉၶတြႃးလူင်ၼၼ်ႉ ဢမ်ႇၸႂ်ႈၶွင်ၵဝ် ၶွင်မႂ်း ၶွင်ၽီ ၶွင်သၢင် ပေႃးပွင်ႇၸႅင်ႈလႅင်းၸႂ်ၼင်ႇၼႆ ၼၼ်ႉႁွင်ႉဝႃႈ သဵတ်ႈၸႃႇၼႆႉ ပေႃးပွင်ႇထိုင်တုၵ်ႉၶသဵတ်ႈၸႃႇ ၸိူင်ႉၼင်ႇၼႆလႄႈ တၢင်းႁဵတ်ႇတုၵ်ႉၶၼႆႉ ဢေႃႈ ဢၼ်ပဵၼ်လေႃးၽလူင် လေႃးၽလူင် မႃႇၼလူင် ဢတ်ႉတလူင် တြႃးသၢမ်တူဝ် ဢဝ်ပဵၼ်မႃး တုၵ်ႉၶလူင်ၼႆၼႆႉ ၼင်ႇႁိုဝ် တုၵ်ႉၶတြႃးလူင် တေလပ်းမေႃႇယဵၼ်ႁၢႆ တေႁဵတ်းႁိုဝ်လႃႇၼႆႉ မေႃပွႆႇဝၢင်းပႅတ်ႈ ဢတ်ႉတတိတ်ႉထိလူင် ဢၼ်ဝႃႈ ၵဝ်ၵဝ်မႂ်းမႂ်း ယိင်းယိင်းၸၢႆးၸၢႆး ပူႇထဝ်ႈၼၢႆးထဝ်ႈၼႆႉ တင်းမူတ်းတင်းပဵၼ် ပေႃးၵိူတ်ႇၶိုၼ်ႈမႃးၼႆၵေႃႈ ဢေႃႈ ဢၼတ်ႉတသၽေႃး ၵဝ်မႂ်းယိင်းၸၢႆး ပုၵ်ႉၵူဝ်ႇသတ်ႉတဝႃႇ ဢမ်ႇၸႂ်ႈလူင်ၼႆ ဢၼ်ဝူၼ်ႉၼင်ႇၼၼ်ၼၼ်ႉ ပဵၼ်သင်ဢၼ်ၼၼ်ႉ ပဵၼ်ဢၼ်ပွႆႇပႅတ်ႈ ဝၢင်းပႅတ်ႈ ႁဵတ်ႇဢတ်ႉတ ပေႃးဝၢင်းလႆႈႁဵတ်ႇဢတ်ႉတယဝ်ႉ ပေႃးလႆႈယိင်ႈ ဢီႈသင်တေၵိူတ်ႇၶိုၼ်ႈမႃးလႃႇၼႆ သုၶၵတ်းယဵၼ်ၶျၢမ်းသႃႇ တီႈဢၼ်တုၵ်ႉၶဢမ်ႇမီးၼၼ်ႉ တေလႆႈၵိူတ်ႇၶိုၼ်ႈမႃးတႅၼ်းၸႂ်ၼႃႇ။ ပေႃးႁဵတ်ႇဢတ်ႉတၼႆႉ တူဝ်ၵဝ်ႇၼႆႉ ၽွၼ်းဢတ်ႉတၼႆႉ တေ ၽွၼ်းသုၶၼႆႉ တေၵိူတ်ႇၶိုၼ်ႈမႃးၼႃႇ။ ၽွၼ်းတုၵ်ႉၵေႃႈ လပ်းမွတ်ႇယဵၼ်ႁၢႆၼႆႉ တြႃးသၢမ်တူဝ်ၼႆႉ တင်းဢၼ်ႁၼ်ႁေၼႆႉ မီးသီႇတူဝ်ၼႃႇ။ ဢၼ်ႁၼ်ၼၼ်ႉ ပဵၼ်ပုတ်ႉထၽႃႇသႃႇ ဢၼ်ႁၼ်ၼၼ်ႉ လိူဝ်ၵူၼ်းပုတ်ႉထၽႃႇသႃႇၼႃႇ ႁူႉမေႃ ဢၼ်ဝႃႈၼၼ်ႉ မိူဝ်ႈၵႂၢမ်းႁဝ်း ႁူႉမေႃၼႆႉ ႁွင်ႉပုတ်ႉထၽႃႇသႃႇၼႃႇၼၼ်ႉ ၸႅင်ႈလႅင်းတီႈၵတ်းယဵၼ် ၸႅင်ႈလႅင်းတီႈၵတ်းယဵၼ် တီႈဢၼ်တုၵ်ႉၶၶၢၼ်ၸႂ်လူင်ဢမ်ႇမီး ၼိရေႃးထ ၼိပ်ႉပၢၼ်ႇၵတ်းယဵၼ်ၼႆႉ ႁူႉမေႃပွင်ႇၸႅင်ႈၸႅင်ႈလႅင်းလႅင်းယဝ်ႉၼႆႉ။ ပေႃးဝႃႈတုၵ်ႉၶလူင် ႁဵတ်ႇတုၵ်ႉၶလူင် လပ်းမွတ်ႇယဵၼ်ႁၢႆယဝ်ႉ တေမီးသင်ဝႆႉလႃႇ တေမီးတီႈဢၼ်ၶတ်းယဵၼ် တီႈဢၼ်တုၵ်ႉၶဢမ်ႇမီး တီႈဢၼ်ၸဵပ်းၸႅင်ႈတူင်ႉတွၼ်ႈ ၼဵတ်းသၼ်ႇၼၵ်းမဝ်ဢမ်ႇမီး တေမီးၼၼ်ႉၵူၺ်းယဝ်ႉၼႆႉ ပွင်ႇၸႅင်ႈလႅင်းၸႂ်ၼင်ႇၼႆ ၵူၼ်းၵေႃႉၼၼ်ႉ ႁွင်ႉၵူၼ်းပုတ်ႉထၽႃႇသႃႇၼႆႉ။ တီႈတႄႉမၼ်း ၵူၼ်းၵေႃႉဢၼ်ႁူႉၸၵ်း ၼိုင်ႈ တုၵ်ႉၶ၊ သွင် ႁဵတ်ႇတုၵ်ႉၶ၊ သၢမ် မေႃဝၢင်းပႅတ်ႈႁဵတ်ႇတုၵ်ႉၶ၊ သီႇ လႆႈၶိုၼ်ႈမႃး ႁဵတ်ႇသုၶၼႆႉ ပဵၼ်တြႃးသီႇတူဝ်ၼၼ်ႉ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထမၵ်ႉၵသဵတ်ႈၸႃႇၼႆႉ။ ပေႃးပွင်ႇၸႅင်ႈလႅင်းၸႂ် သဵတ်ႈၸႃႇသီႇပိူင်သီႇပႃးၼႆႉ ႁွင်ႉၵူၼ်းပုတ်ႉထၽႃႇသႃႇ။ ၵမ်းၼိုင်ႈ ပွင်ႇၸႅင်ႈလႅင်းၸႂ်ဝႃႈ ၸိၵ်းႁူဝ်တေႃႇပၢႆတိၼ် လႆႈပဵၼ်ၶိုၼ်ႈမႃးၵေႃႈယဝ်ႉ ဢၼ်လႆႈၵိူတ်ႇၶိုၼ်ႈမႃးၵေႃႈယဝ်ႉ ပိူၼ်ႈမႃးလၢတ်ႈၸဝ်ႈၵဝ်ႇယဝ်ႉ ဢေႃႈ ပိူၼ်ႈလၢတ်ႈၵဝ်ႇ ၸဝ်ႈၵဝ်ႇမီးလူင်ၼႆ ဢၼတ်ႉတသၽေႃးလူင်ၼႆ။ ပိူၼ်ႈမႃးဢၢမ်းၸဝ်ႈၵဝ်ႇၵေႃႈယဝ်ႉ ဢေႃႈ ၵဝ်မီးလူင်ၼႆ ဢၼတ်ႉတသၽေႃးလူင်ၼႆ။ ပိူၼ်ႈမႃးလိူၵ်ႈႁူလိူၵ်ႈတႃ ယိပ်းၽႃႉငႃႈၵဝ် ၽႃႉငႃႈၵဝ်လူင်ၼႆ မၼ်းငႃႈၵဝ် ၵဝ်မီးလူင်ၼႆ ဢၼတ်ႉတသၽေႃးလူင်ၼႆ။ ဢၼ်ပွင်ႇၸႅင်ႈလႅင်းၸႂ် ဢၼတ်ႉတသဵင်ႈၼင်ႇၼၼ်ၼၼ်ႉၼႆႉ ပဵၼ်ၵူၼ်းပုတ်ႉထၽႃႇသႃႇၼႆ။ ပုတ်ႉထၽႃႇသႃႇဝႃႈ ဢမ်ႇၸႂ်ႈလႄႈ ႁဝ်းမႃးပဵၼ်ၵူၼ်းၼႆႉၼႃႇ လႆႈပဵၼ်ၵူၼ်းၼႃႇ လႆႈပဵၼ်ၵႂႃႇ လႆႈပုတ်ႉထၽႃႇသႃႇဝႃႈ တေလႆႈမီးလၢႆးသွၼ်ထွမ်ႇထၢမ်ဝူၼ်ႉ တြႃးသီႇပိူင်ၼႆႉ။ ပေႃးမီးလၢႆးသွၼ်ထွမ်ႇထၢမ်ဝူၼ်ႉ တြႃးသီႇပိူင်ၼႆႉ တႃႇတေပဵၼ်ပုတ်ႉထၽႃႇသႃႇၼႆႉ ပဵၼ်လႆႈၼႆ။ ပေႃးပဵၼ်ပုတ်ႉထၽႃႇသႃႇ ပုတ်ႉထၽႃႇသႃႇၵူၺ်း ဢၼ်လႆႈမၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ်ၼႆၼႆႉဝႃႈ။ ပေႃးပဵၼ်ပုတ်ႉထၽႃႇသႃႇ ႁဝ်းပဵၼ်ႁိုဝ် လႆႈမၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ်။ ပေႃးလႆႈမၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ် တေလႆႈပဵၼ်ၵႃႈလႂ်လႃႇၼႆ ပဵၼ်ၵႃႈလႂ် ပဵၼ်ၶွင်ဢတ်ႉတ။ ဢတ်ႉတၼႆႉ မၼ်းပဵၼ်ၶွင်ၽႂ်လႃႇၼႆ ပဵၼ်ၶွင်လေႃးၵီႇ။ လေႃးၵီႇၼႆႉ ပဵၼ်ႁႃႉ ပဵၼ်တီႈၵိူတ်ႇၵႄႇၸဵပ်းတၢႆၼႆႉၼႃႇ။ ၼႂ်းတီႈၵိူတ်ႇၵႄႇၸဵပ်းတၢႆၼၼ်ႉ မီးႁႅင်းဢႃႈ ၼႆႉမီးဢပႃႇယသီႇၽုင်ႇ မီးတီႈၼိုင်ႈ။ ၼႂ်းတၢင်းၵႂႃႇၵူၼ်း ၸႂ်ႈပုတ်ႉထၽႃႇသႃႇၼႃႇ။ သွင် ၵိူတ်ႇပဵၼ်ၵူၼ်းတီႈၼိုင်ႈ ၼႆႉၵေႃႈ တၢင်းၵႂႃႇၵူၼ်း ဢၼ်ၸႂ်ႈပုတ်ႉထၽႃႇသႃႇၼႃႇ။ သၢမ် ၽီ ၼႆႉပဵၼ်တၢင်းၵႂႃႇၵူၼ်း ဢၼ်ၸႂ်ႈၵူၼ်းပုတ်ႉထၽႃႇသႃႇၼႃႇ။ ဝဵၼ်းၼိုင်ႈ ဢိတ်ႇသလၢမ်ၶဝ် ၶရိတ်ႉယၢၼ်ႇၶဝ် ယင်းၵႂႃႇမိူင်းၽီၼႃႇ။ တႆးႁဝ်းၸိူဝ်းၼႆႉၵေႃႈ ၵႂႃႇမိူင်းၽီၵေႃႈ မီးတင်းၼမ် ႁႅၼ်းလူႇႁႅၼ်းတၢၼ်း လူႇၵၢတ်ႇလူႇၵျွင်း ၸိူဝ်းၼႆႉ ၵျွင်းလူင် သမ်ႉတဵၵ်း မၼ်းၸီႇမၢၼ်ႇၸီႇၽၢႆႇ ၵႂႃႇမိူင်းၽီတင်းၼမ် ၵေႃႈဢမ်ႇၸႂ်ႈၵူၼ်းၵႂႃႇၼိပ်ႉပၢၼ်ႇၼႃႇ ယင်းမၼ်းၵႂႃႇၼိပ်ႉပၢၼ်ႇၼႃႇ မၼ်းဢမ်ႇၸႂ်ႈပုတ်ႉထၽႃႇသႃႇ မၼ်းၵႂႃႇလႆႈၼိပ်ႉပၢၼ်ႇၼႆၼႃႇ။ သီႇၼႆႉ ၵူၼ်းၵႂႃႇလူႇပႃႉၽုင်ႇမီး မိူင်းသၢင်ၼႆႉ မီး 15 ၽုင်ႇမီးယူႇၼႃႇ၊ 16 ၽုင်ႇမီး မိူင်းသၢင်လူႇပႃႉၼၼ်ႉၼႃႇ။ 16 ၽုင်ႇမီးၼႆႉ ႁႃႈၽုင်ႇမီးၼႆႉ ပဵၼ်တီႈယူႇ ဢၼႃႇၵၢမ်ႇပုၵ်ႉၵူဝ်ႇလႄႈ ဢရထမၵ်ႉ ဢရထၽူဝ်ႇ ပုၵ်ႉၵူဝ်ႇသၢမ်ၵေႃႉ ဢဝ်ၼိပ်ႉပၢၼ်ႇၵၼ်ၼၼ်ႉၼႃႇ။ ၼၼ်ႉႁွင်ႉဝႃႈ သႃႇဢုပႃႇတိသၼိပ်ႉပၢၼ်ႇ ဢၼႃႇၵၢမ်ႇပုၵ်ႉၵူဝ်ႇ ဢရထမၵ်ႉ ဢရထၽူဝ်ႇ ၶဝ်ၸဝ်ႈယူႇၼႆႉ။ ၼၼ်ႉၼမ်ႉပႃး ၽူဝ်ႇလေႃးၵၼႃႇ။ လေႃးၵဢၼ်ပႃးၼၼ်ႉ မိူင်းသၢင်ၼၼ်ႉ မီး 11 ၽုင်ႇမီး။ ၼႂ်း 11 ၽုင်ႇမီးၼၼ်ႉ ႁွင်ႉဝႃႈ ၶွၵ်ႈၵိူတ်ႇၶွၵ်ႈတၢႆသၢင်ၼႆႉ တီႈၵိူတ်ႇတီႈတၢႆသၢင်ၼႆႉႁွင်ႉ မိူင်းလေႃးၵၽုင်ႇမီးၼႆႉ။ ဢရူႇပမႃးထႅင်ႈသီႇၽုင်ႇ၊ ဢရူႇပၼၼ်ႉ မီးၼၢမ်ႇၶၼ်ႇထႃႇၵေႃႈ ဢမ်ႇမီးတူဝ် ၼၼ်ႉႁွင်ႉဝႃႈ ဢရူႇပသီႇၽုင်ႇမီးၼႆႉ။ ၼၼ်ႉၵေႃႈႁွင်ႉဝႃႈ တီႈၵိူတ်ႇတီႈတၢႆ ဢရူႇပ တီႈဢၼ်ဢမ်ႇမီးၼၢမ်ႇႁေ ၵႂႃႇၵိူတ်ႇၵႂႃႇ ဢမ်ႇမီးရုပ်ႈႁေ ၵႂႃႇၵိူတ်ႇၵႂႃႇတၢႆယူႇ။ တိၼ်ၼႆႉ မိုဝ်းဝႃႈ ၸိူင်ႉႁဝ်းမီးၼႆႉ မီးၼၢမ်ႇ ၸႂ်ႁူႉလၢႆလၢႆၵေႃႈ ႁူႉႁင်းမၼ်းၼႃႇ လၢႆၵေႃႈ လေႃးၵၼႃႇ ဢမ်ႇၸၢင်ႈၵႂႃႇႁူႉၸၵ်းသင်ၼႆႉ။ ၼၼ်ႉႁွင်ႉဝႃႈ ဢရူႇပၽုင်ႇမီးၼႆႉ။ ၼႂ်းၵႃႈၶၢဝ်းတၢင်းၵႂႃႇ ဢပႄႇသီႇ သီႇၽုင်ႇမီး၊ ပေႃးမႃးၸႅၵ်ႇၽႄ ဢပႄႇသီႇမူႇ ပဵၼ်သီႇသဵၼ်ႈ၊ ပေႃးမႃးႁူမ်ႈလၢတ်ႈ ဢပႄႇသီႇမူႇ သဵၼ်ႈၼိုင်ႈ။ မိူင်းၵူၼ်းမိူင်းၽီၼႆႉ ပေႃးမႃးၸႅၵ်ႇၽႄ ပဵၼ်မိူင်းၵူၼ်းသဵၼ်ႈ မိူင်းၽီသဵၼ်ႈ၊ ပေႃးမႃးႁူမ်ႈၼႆႉ ႁွင်ႉဝႃႈ ၵႃႇမၽုင်ႇမီး၊ ၵႃႇမသုၵ်ႉတိၽုင်ႇမီး။ ၵႃႇမၼႆႉ မီးတုၵ်ႉၵတိလႄႈ သုၵ်ႉတိ သွင်ၽုင်ႇမီးၼႆႉၼႃႇ။ 11 ၽုင်ႇမီး ဢၼ်ၵႂၢင်ႈမၼ်းၼႃႇ။ ရူႇပၽုင်ႇမီး 11 ၽုင်ႇမီး၊ ဢရူႇပၽုင်ႇမီး သီႇၽုင်ႇမီး။ တၢင်းၵႂႃႇသီႇသၢႆသီႇသဵၼ်ႈၼႆႉၼႆႉ ႁွင်ႉဝႃႈ တၢင်းၵႂႃႇၵူၼ်း ဢၼ်ပဵၼ်ပုတ်ႉထၽႃႇသႃႇ တင်းသဵင်ႈၶႃႈၼႆႉ။ မိူင်းသၢင်ရူႇပ ရူႇပၼၼ်ႉ မိူၼ်ၼင်ႇ မိူင်းဢိၼ်ႇတိယၶဝ် မိူင်းၵလႃးႁိၼ်ႇတူႇ မူႇသလဵမ်ႇ မူႇႁိၼ်ႇတူႇၶဝ် ၽြၢမ်းဢၼ်ဝႃႈ တႄႉဝႃႈ ၽြၢမ်းပုင်ႇၼႃႇ ဝႃႈၼၼ်ၼႃႇ ပႆႇမၼႃႇၼႃႇ ပုင်ႇၼႃႇ ဝႃႈၼၼ်။ ၵူၼ်းမဵဝ်းၸိူဝ်းၼၼ်ႉ ၶဝ်ၵႂႃႇပဵၼ်ၽူင်ဝႆႉၼႃႇ။ ဢၼ်ၵႂႃႇၼိပ်ႉပၢၼ်ႇၼႆႉလႆႈလႄႈ ၵူၼ်းပုတ်ႉထၽႃႇသႃႇ မီးၽႂ်လႆႈ။ ၵူၼ်းပုတ်ႉထၽႃႇသႃႇ ပဵၼ်ၵေႃႉလႂ်ၼႆလႃႇလႄႈ ပဵၼ်ၵေႃႉဢၼ်ႁူႉၸၵ်း ဢၼိၸ်ႉၸ တုၵ်ႉၶ ဢၼတ်ႉတ တြႃးသၢမ်တူဝ်ၼၼ်ႉ။ ဢၼိၸ်ႉၸ ပဵၼ်လူႉ ပဵၼ်လူႉမႆႈ မႆႈသိုပ်ႇ မႆႈသိုပ်ႇ မႆႈလူႉ ဢေႃႈ ဢၼိၸ်ႉၸမၼ်း ဢၼ်ၼၼ်ႉမၼ်းၼႆႉ သိုပ်ႇလူႉ သိုပ်ႇလူႉၼႆႉ ႁဵတ်းသင်မၼ်းသိုပ်ႇလူႉ မၼ်းပဵၼ်မၼ်းလူႉ ဢႃႈ ၼႆႉ မၼ်းဢမ်ႇၸႂ်ႈၶွင်ၵဝ် မၼ်းဢမ်ႇပိူင်ႇၽွင်းငမ်းလႄႈ မၼ်းဢမ်ႇၸႂ်ႈယိင်း ဢမ်ႇၸႂ်ႈၸၢႆး ဢမ်ႇၸႂ်ႈၽီ ဢမ်ႇၸႂ်ႈၵူၼ်း ပဵၼ်သၽေႃးလိၼ်ၼမ်ႉၾႆးလူမ်းၵူၺ်းၵူၺ်းၼေႃႈ။ ၼႆႉ ပွင်ႇၸႅင်ႈလႅင်းၼၼ်ႉၼႃႇ ပွင်ႇဢၼတ်ႉတၼႃႇ။ ဢၼ်သိုပ်ႇပဵၼ်သိုပ်ႇလူႉၼၼ်ႉ ပဵၼ်သင်လႃႇ ၼၼ်ႉပဵၼ်ၶၢၼ်ၸႂ်။ ဢၼ်ၶၢၼ်ၸႂ်ၼႆႉ ပဵၼ်တုၵ်ႉၶ ဢေႃႈ တုၵ်ႉၶၼႆႉ ယႃႇပေၶၢၼ်ၸႂ် ယႃႇပေသဝ်း ယႃႇပေၵႄႇ ႁူဝ်ယႃႇႁွၵ်ႇ ၶဵဝ်ႈယႃႇမၢင်ႉ ၵၢင်ယႃႇ မုပ်ႉၼႆၵေႃႈ ဢမ်ႇပၼ်လႆႈ ဢၼတ်ႉတသၽေႃးၼေႃႈ။ ဢေႃႈ ၵဝ်ဢမ်ႇၸႂ်ႈမၼ်း ဢမ်ႇၸႂ်ႈယိင်း ဢမ်ႇၸႂ်ႈ ဢၼတ်ႉတၼႆႉ ပဵၼ်ရုပ်ႈထၢတ်ႈ ၼၢမ်းထၢတ်ႈ ပရမတ်ႉသၽေႃးၵူၺ်းလူင်။ ဢေႃႈ ဢၼတ်ႉတသၽေႃးၼႆႉ ဢၼ်မႃးပွင်ႇၸႅင်ႈလႅင်းၸႂ်ၼင်ႇၼႆၼႆႉၸိုင် ပဵၼ်ၵူၼ်းပုတ်ႉထၽႃႇသႃႇၼႆႉ။ ႁဝ်းလႆႈမႃးၵိူတ်ႇၺႃးသႃႇသၼႃႇယဝ်ႉ ႁႂ်ႈႁဝ်းၵူႈၵေႃႉ ႁဝ်းဝႆႉပဵၼ်ပုတ်ႉထၽႃႇသႃႇၼႆႉ ၶိုၼ်ႈၵျွင်းလွင်းမွၵ်ႇမႃး ၸဵမ်လိူဝ်ၸဵမ်ၵွၼ်ႇ ပေႃးပႆႇပဵၼ်ပုတ်ႉထၽႃႇသႃႇ မၼ်းမႃးၽူဝ်ႇၼိပ်ႉပၢၼ်ႇၼႆႉ ဢမ်ႇလႆႈ။ ႁႂ်ႈပွင်ႇၸႅင်ႈလႅင်းၸႂ် ၵူၼ်းပုတ်ႉထၽႃႇသႃႇ ၵူၼ်းၸဝ်ႈၵေႃးတမ ၵႂၢမ်းႁဝ်းတႄႉတႄႉၼႃႇ။ ပေႃးပဵၼ်ၵူၼ်းၸဝ်ႈၵေႃးတမယဝ်ႉၵေႃႈ ၸဝ်ႈၵေႃးတမပဵၼ်ပုတ်ႉထလူး။ ပုတ်ႉထမႃးၼႆႉ ပဵၼ်ၸဝ်ႈၵေႃးတမ ၸဝ်ႈၵေႃးတမပုတ်ႉထ မိူင်းထႆးၶဝ်ဝႃႈပုတ်ႉထ ၽြႃးပုတ်ႉထၸဝ်ႈၼၼ်ႉ ပုတ်ႉထၼႃႇ ႁူႉမေႃ ႁူႉၵၼ်လၢႆလၢႆလႄႈ ႁူႉတေႃႇၵႃႈၸိူဝ်းႁူဝ်တေႃႇပၢႆ တေပဵၼ်တုၵ်ႉၶ။ မေႃဢၼ်ၼၼ်ႉ မေႃပႅတ်ႈဝၢင်းဝႆႉ ႁဵတ်ႇတုၵ်ႉၶ ႁဵတ်ႇဢၼ်ၼႆႉ ဢၼ်လႆႈမႃး တေၵႂႃႇတုၵ်ႉၶလူင် ၸိူဝ်းႁူဝ်တေႃႇပၢႆ တေၼႆႉပဵၼ်ၽႂ် ဢဝ်လႆႈမႃးလႃႇ ၵဝ် ဢတ်ႉတ မေႃဝၢင်းပႅတ်ႈဢတ်ႉတ ႁဵတ်ႇလႄႈ မေႃႁပ်ႉဢဝ်ၽွၼ်းသုၶ ၵတ်းယဵၼ် တီႈဢမ်ႇမီးၵဝ်ၼၼ်ႉၼႆႉ ၼၼ်ႉႁွင်ႉပုတ်ႉထၽႃႇသႃႇၼႆႉ။ ၽြႃးပဵၼ်ၸဝ်ႈႁဝ်းၼႆႉ မေႃဢၼ်ၼၼ်ႉယဝ်ႉလႄႈ ၸိုဝ်ႈမၼ်းၸဝ်ႈ ၸင်ႇႁွင်ႉပုတ်ႉထၸဝ်ႈၼႆႉ။ ႁဝ်းၵေႃႈ ႁဝ်းပဵၼ်ပုတ်ႉထၽႃႇသႃႇ ပဵၼ်ၵူၼ်းၽၢႆႇမၼ်းၸဝ်ႈ ၸႅင်ႈလႅင်းၼႄ ၸႅင်ႈၸႅင်ႈလႅင်းလႅင်း တီႈၵတ်းယဵၼ် တီႈမၼ်းၸဝ်ႈ ႁူႉမၼ်းၸဝ်ႈႁဝ်းၼႆႉ ႁဝ်းပွင်ႇၸႅင်ႈလႅင်းၸႂ်ၼႆႉ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇ။ ပေႃးပဵၼ်ၵူၼ်းပုတ်ႉထၽႃႇသႃႇၼႆႉ ဢမ်ႇလူဝ်ႇယွၼ်းယဝ်ႉ ၼိပ်ႉပၢၼ်ႇၵတ်းယဵၼ်ၼႆႉ မၼ်းတိုၼ်းလႆႈၵႂႃႇၼႆၼႃႇ တိုၼ်းလႆႈၵႂႃႇၼေႃႈ။ ၼိပ်ႉပၢၼ်ႇၵတ်းယဵၼ်မႃး မၼ်းၸႂ်ႈလႄႈ မၼ်းယၢပ်ႇယၢပ်ႇဝႆႉၵွၼ်ႇ ၸႂ်ငၢႆႈငၢႆႈ ဢၼ်ၵူၺ်းၼႆႉ ပေႃးပဵၼ်မႃးပဵၼ်ပုတ်ႉထၽႃႇသႃႇၼိုင်ႈ ႁဝ်းပဵၼ်ၵူၼ်းယဝ်ႉ လူဝ်ႇလႆႈပဵၼ်ပုတ်ႉထၽႃႇသႃႇၼႆႉ။ ဢၼ်ယၢပ်ႇသေပိူၼ်ႈၼၼ်ႉၼႃႇ ပဵၼ်သင် ပဵၼ်ၵူၼ်းၼႆႉ။ ဢၼ်ယၢပ်ႇပဵၼ်ၵူၼ်းၼၼ်ႉ ပဵၼ်ပုတ်ႉထၽႃႇသႃႇ ၵူၼ်းသွင်ၵေႃႉၼႃႇ။ ပဵၼ်ၵူၼ်းသေၵေႃႉၼိုင်ႈ သမ်ႉပဵၼ်ၵူၼ်းပုတ်ႉထၽႃႇသႃႇ ထႅင်ႈၵေႃႉၼိုင်ႈၼႃႇ။ ပဵၼ်ၵူၼ်းယဝ်ႉ ဢမ်ႇယဝ်ႉ သမ်ႉႁႂ်ႈလႆႈပဵၼ်ပုတ်ႉထၽႃႇသႃႇ ၼႆႉယၢပ်ႇၼႃႇ လႄႈ တွၼ်ႈလွၼ်ႉၵႄႈၼႃႇ။ ပဵၼ်ၵူၼ်းဢၼ်ဝႃႈၼႆႉ ၽြႃးပဵၼ်ၸဝ်ႈ ပေႃးၵေႃႈ မၼ်းၶႂ်ႈပဵၼ်ၵူၼ်းၵေႃႈ မၼ်းပဵၼ်၊ ၽြႃးပဵၼ်ၸဝ်ႈ ပေႃးၵေႃႈ မၼ်းၶႂ်ႈပဵၼ်ၵူၼ်းၵေႃႈ မၼ်းပဵၼ်ယူႇ။ ၵမ်ႇၽႃႇလူင် လေႃးၵလူင်ၼႆႉ သတ်ႉတဝႃႇၶဝ် မီးၼႂ်းငႃးလူင် ပႅတ်ႇထၢမ်ပုၼ်ႉၼႆႉၵေႃႈ ဝၼ်းၸဝ်ႉၸဝ်ႉၵေႃႈ ၶိုၼ်ႈမႃးပဵၼ်ၵူၼ်းယူႇ။ သတ်ႉတဝႃႇ မူ မႃ ဝူဝ်း ၵႂၢႆး ၸိူဝ်းၼႆႉ ဝၼ်းၸဝ်ႉၸဝ်ႉၵေႃႈ လႆႈမႃးပဵၼ်ၵူၼ်းယူႇ။ သတ်ႉတဝႃႇ ၽီၶဝ်သၢင်ၶဝ် ဝၼ်းၸဝ်ႉၵေႃႈ လႆႈမႃးပဵၼ်ၵူၼ်းယူႇ။ တႃႇပဵၼ်ၵူၼ်းၼၼ်ႉၼႆႉ ယၢပ်ႇသေပဵၼ်ၽီပဵၼ်သၢင်ၼႃႇ ပဵၼ်ၵူၼ်းၼၼ်ႉၼႃႇ။ ၵမ်းၼႆႉ တႃႇပဵၼ်ၵူၼ်း ပုတ်ႉထၽႃႇသႃႇ သမ်ႉယၢပ်ႇသေပဵၼ်ၵူၼ်း သမ်ႉယၢပ်ႇသေ ၶဝ်သၢမ်ဢၼ်ၼၼ်ႉပဵၼ် ၼိုင်ႈ ပဵၼ်ၽီပဵၼ်သၢင်ယၢပ်ႇၼႃႇ။ ငၢႆႈသၢင် ဢၼ်ငၢႆႈပဵၼ်သၢင်ယၢပ်ႇ မၼ်းမီးၽီ သၢင် ဢၼ်ပဵၼ် ဢၼ်ငၢႆႈၽီယၢပ်ႇ ပဵၼ်ၽီယၢပ်ႇ မၼ်းမီးသင် မီးၵူၼ်း ၼိုင်ႈ ပဵၼ်ၵူၼ်း ႁႂ်ႈယၢပ်ႇၽီပိူၼ်ႈၼႃႇ ပဵၼ်ၵူၼ်းယၢပ်ႇၽီပိူၼ်ႈ မီးၵူၼ်းၼၼ်ႉၼႃႇ ယၢပ်ႇၽီ မီးၵူၼ်းၼၼ်ႉၼႃႇ မၼ်းပိၼ်ႇၵႂႃႇပိၼ်ႇၶိုၼ်းၼႆၼႆႉ ဢၼ်လေႃးၵၼၼ်ႉ မၼ်းၼႆႉ ၼိုင်ႈၼႆႉ တႃႇပဵၼ်ၵူၼ်းၼႆႉ ယၢပ်ႇၽီပဵၼ်ဝူဝ်းၵႂၢႆး မူ မႃ တိရိတ်ႉသၢၼ်ႇ ပဵၼ်ၽီ ပဵၼ်ၽီၼႆႉ ယၢပ်ႇပဵၼ်မုၵ်ႉ ပဵၼ်ၼႆႉ ပဵၼ်ၵူၼ်း ပဵၼ်သၢင် ၽၼ်းယၢပ်ႇၽီပဵၼ်ၽီၼႆႉ ၼႆႉပဵၼ်လေႃးၵဝေႃးႁႃရပိၺ်ႇၺႃႇၼႆႉ။ ၵမ်းၼႆႉ ပေႃးဝႃႈမႃးဢဝ်ပုတ်ႉထဝႃႇတ ၽြႃးပဵၼ်ၸဝ်ႈဝႃႈၼႆ ပဵၼ်ၽီပဵၼ်သၢင်ပဵၼ်ၵူၼ်းၼႆႉ ဢမ်ႇယၢပ်ႇ ႁဵတ်းၼႆၼႃႇ။ ႁဵတ်းသင်ဢမ်ႇယၢပ်ႇလႃႇၼႆ ပဵၼ်ၵူၼ်းၼႆႉ မၼ်းပဵၼ်ပုတ်ႉထၽႃႇၼႆႉ လႆႈငၢႆႈၼႃႇ။ ပဵၼ်ၽီၵေႃႈ ပေႃးမႃးပဵၼ်ပုတ်ႉထၽႃႇသႃႇလႄႈ ဢမ်ႇလႆႈၼိပ်ႉပၢၼ်ႇ၊ ပဵၼ်သၢင်ၵေႃႈ ပေႃးမႃးပဵၼ်ၵူၼ်းပုတ်ႉထၽႃႇသႃႇၼႆႉ ဢမ်ႇလႆႈၼိပ်ႉပၢၼ်ႇ။ မႃးပဵၼ်ပုတ်ႉထၽႃႇသႃႇ မိူဝ်ႈလႂ်လႄႈ ၼိပ်ႉပၢၼ်ႇ။ မၼ်းပဵၼ်ၵူၼ်းၵေႃႈ ပေႃးပဵၼ်ပုတ်ႉထၽႃႇသႃႇၼႆႉ ဢမ်ႇလႆႈၼိပ်ႉပၢၼ်ႇ။ ပဵၼ်ၵူၼ်းၼႆႉ သမ်ႉယၢပ်ႇႁေ ပဵၼ်ပုတ်ႉထၽႃႇသႃႇၼႆႉ သမ်ႉယၢပ်ႇႁေ ပဵၼ်ၽီပဵၼ်သၢင်ပဵၼ်ၵူၼ်းၼႆႉ။ ၼႆႉ ႁဝ်းမႃးပဵၼ်ယဝ်ႉ ၼႆႉၼႃႇ ၵူၼ်းၵေႃႈပဵၼ်ယဝ်ႉ လူဝ်ႇလႆႈၶတ်းၸႂ် ၵူႈၵေႃႉၵူႈၵူၼ်းၼၼ်ႉ ႁႂ်ႈႁဝ်းလႆႈပဵၼ်ပုတ်ႉထၽႃႇသႃႇ ၵိုင်ႇဢဝ် ႁဝ်းလႆႈမႃးၺႃးသႃႇသၼႃႇ ၵမ်ႇၽြႃးပဵၼ်ၸဝ်ႈ ၶိုၼ်ႈၵၢၼ်ၶိုၼ်ႈၵျွင်းၵေႃႈ ဢမ်ႇၵၢၼ်ပုၼ်ႈတၵႃႇ ႁႂ်ႈမေႃပၢႆႁဵတ်းၵၢၼ်ႁဵတ်းၵျွင်း ႁႂ်ႈလူးၵွၼ်ႇႁိုဝ်။ ႁဝ်းပေႃးၵိုင်ႇဢၢပ်ႈ ႁဝ်းလႆႈမႃးပဵၼ်ပုတ်ႉထၽႃႇသႃႇ ပေႃးဝၼ်းသိၼ်ဝၼ်းၵၢၼ်ဝၼ်းၵျွင်းမႃးၵႂႃႇ ၵၢၼ်ၵႂႃႇၵျွင်းမႃးၵႂႃႇၵျွင်း ဢဝ်ၵႂႃႇမိူဝ်းၵၼ်ႇၸေႃးၼႃႇ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်သမ်ႇ တုၸရိတ်ႉ ၶိူင်ႈမိူၵ်ႈလမ်လင် ဢမ်ႇၸၢင်ႇဢမ်ႇၸႅတ်ႈ ပဵၼ်တင်းသဵင်ႈ ယွၼ်းၼေႃႈယွၼ်းၵၢင်ယႃႇ ပေႃးယွၼ်းၼေႃႈယွၼ်းၵၢင် ၵမ်းလိုၼ်းသုတ်းမႃး ႁႂ်ႈလႆႈပဵၼ်ၵူၼ်းလီၽီမႅၼ်ႈ ၵမ်းလိုၼ်းသုတ်းမႃး လင်ၵူၼ်းလီၽီမႅၼ်ႈမႃး ႁႂ်ႈႁွတ်ႈထိုင်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵတ်းယဵၼ်သေၵမ်းၶႃႈ။ ၵႂႃႇယွၼ်းဢၼ်တီႈမုၼ်ၸဝ်ႈ မုၼ်ၸဝ်ႈသမ်ႉဝႃႈ တၵႃႇၶဝ် ႁႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇ ၵတ်းယဵၼ်ၼႆၵမ်းတႃႉၼႆ။ မုၼ်ၸဝ်ႈသမ်ႉပၼ်ဢၼ်ၼႆႉ ပေႃးမုၼ်ၸဝ်ႈပၼ်ဢဝ် သႃႇထု ၸူမ်းၼႃႇ သႃႇထု သႃႇထုၼႆ။ ဢၼ်ႁဝ်းၸူမ်းၼႃႇ ႁဝ်းလႆႈမၵ်ႉၽူဝ်ႇၼိပ်ႉပၢၼ်ႇ ၵတ်းယဵၼ်မုၼ်ယၢမ်းပၢၼ် ႁဝ်းပဵၼ်ႁိုဝ်ဝႆႉၼႆ ဢၼ်ႁဝ်းသႃႇထုၼၼ်ႉ ပေႃးပိူၼ်ႈထၢမ်တၵႃႇႁဝ်းၶဝ်ၸိူဝ်းၼႆႉ ဢၼ်ၼင်ႈဢဝ်ၸိူဝ်းၼႆႉ တၵႃႇႁဝ်းၶဝ် မီးၵႂၢမ်းတွပ်ႇမၼ်းၼႆႉၼႃႇ။ ဢၼ်သႃႇထုၼၼ်ႉၼႃႇ သႃႇထုၸူမ်းတီႈၶႃႈယဝ်ႉၼႆ ပေႃးၵၢၼ်တႄႉ သႃႇထုဝႃႈၼၼ် သႃႇထုၸူမ်းတီႈၶႃႈယဝ်ႉ ၸူမ်းတီႈၶႃႈယဝ်ႉ ဢၼ်ၸဝ်ႈသႃႇဝႃႈ ႁႂ်ႈဝႃႈထိုင်မႃး ၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇ ၵတ်းယဵၼ်ဝႃႈ ၸူမ်းၶႃႈယဝ်ႉၼႆ ဝႃႈပွင်ႇဝႃႈၸိူင်ႉၼၼ်ၼႆ။ ပေႃးဝႃႈၸူမ်းၶႃႈယဝ်ႉၼၼ်ႉ ဢၼ်တၵႃႇၶဝ်လႆႈၵႂႃႇမႃး ၽူဝ်ႇၼိပ်ႉပၢၼ်ႇ ၵတ်းယဵၼ် ဝႃႈၸူမ်းမႃးပဵၼ်ႁိုဝ်ဝႆႉ မုၼ်ယၢမ်းၶိုၼ်းထၢမ်မၼ်းၼႆတႄႉ ၶႃႈလူဝ်ႇမိူဝ်းလူၼ်ႉ ၶႃႈႁႆႈၼႃႇ တၢင်းႁိူၼ်းၼႃႇ ၶႃႈၸဝ်ႈသၢဝ်ၼႆႉ မၼ်း လူင်းၸွမ်းမႃးၵမ်းလဵဝ်ၼႃႇ လူဝ်ႇမိူဝ်းၼႃႇ ၶႃႈၼႆႉ လူဝ်ႇႁႆႈၼႃႇ ၶႃႈၼႆႉ လူဝ်ႇလႆႈၵိၼ်ၶဝ်ႈဢႃႈၼႆႉ လူင်းၸွမ်းမႃးၵမ်းလဵဝ် ႁႂ်ႈထၢမ်မုၼ်ၸဝ်ႈလူး ထၢမ်တူၺ်းလူး မုၼ်ၸဝ်ႈၶဝ်ၼႆႉၼႃႇ မုၼ်ၸဝ်ႈၶဝ်ဝႃႈ ႁႂ်ႈဝႃႈထိုင်မႃး ၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇ ၵတ်းယဵၼ် မၼ်းပဵၼ်ႁိုဝ်ဝႆႉၶႃႈ ၸဝ်ႈသၢဝ် မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈ တီႈဢၼ်လႆႈထဝ်ႈလႆႈပဵၼ်လႆႈတၢႆ သၢႆသႅင် ၶၼႃႇၶၢတ်ႇ ၽူႈသုတ်းသဵင်ႈ ဝဵင်းတဵင်ႈ ၶေႇမႃႇ ဢမတ ဢၼ်ဝႃႈၼၼ်ႉ ၼိပ်ႉပၢၼ်ႇၼႃႈတီႈမျၢတ်ႈဝႃႈ မၼ်းပဵၼ်ႁိုဝ်ဝႆႉၶႃႈ။ ၶႃႈတၵႃႇ ၶႂ်ႈလႆႈ ၶႂ်ႈႁူႉ ၶႂ်ႈထဵင်ၼႃႇ ပဵၼ်ႁိုဝ်ဝႆႉၶႃႈ ၸဝ်ႈသၢဝ်ၼႆ ထၢမ်တူၺ်းလူး။ ၸဝ်ႈသၢဝ်တေဝႃႈႁိုဝ် ၵဝ်ၵိၼ်ယႃႈထႆႇထွင်ႉ ၵဝ်ၶွင်သူမ်ႈမၼ်းၼေႃႈၼႆ ၵႂၢမ်းတွပ်ႇမၼ်း မၼ်းၼၼ်ႉၵေႃႈ ၼႃႇ ႁဝ်းမႃးပဵၼ်ပုတ်ႉထၽႃႇသႃႇၼႆႉ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတႄႉဝႆႉသေ ႁဝ်းပဵၼ်တႆးပုတ်ႉထၽႃႇသႃႇၼႆႉ ႁဝ်းလႆႈလူႉလႅဝ်တူၵ်းသုမ်းမႃး ၼမ်ယႂ်ႇၵႃႈၼႆႉၼေႃႈ ဝႃႈၼၼ် တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း လူဝ်ႇပွင်ႇၸႅင်ႈလႅင်းၸႂ် ႁဝ်းမႃးပဵၼ်ၵူၼ်းယၢပ်ႇယဝ်ႉ ယၢပ်ႇပဵၼ်ၵူၼ်းၼႆႉ မီးသင် ႁဝ်းၸင်ႇလႆႈပဵၼ်ယဝ်ႉ။ သမ်ႉယင်းယၢပ်ႇလႆႈပဵၼ်ပုတ်ႉထၽႃႇသႃႇၼႆႉ မီးသင်ယဝ်ႉ ႁဝ်းပေႃးလႆႈပဵၼ်ပုတ်ႉထၽႃႇသႃႇၼႆႉ ၵူၼ်းသွင်ၵေႃႉၼႆႉ ႁဝ်းပေႃးလႆႈပဵၼ်ၵူၼ်းၼေႃႈ ႁဝ်းလႆႈပဵၼ်ပုတ်ႉထၽႃႇသႃႇ ၵူၼ်းထႅင်ႈဢၼ်ၼႆႉ ယၢပ်ႇယၢၼ်ၶၢၼ်ၸႂ်ၼႆႉ မီးသင် တၢင်းယၢပ်ႇၽေတြႃးသွင်ၵေႃႉသွင်တူဝ်ၼႆႉ ယင်းဢႃႈ ပဵၼ်ၵူၼ်းၼၼ်ႉၼႆႉ ၼႆႉတႄႇသၼ်ႇထီႇဢဝ်ၼႂ်းၵွၼ်ႈလဵဝ်လႄႈၼႃႇ။ မၼ်းၸႂ်ႈဢေႃးပႃႇပရိၵ ဢေႃးပႃႇပရိၵၼႆႉ ငရၢႆးလူင်ပႅတ်ႇထၢမ်ၼႆႉ ဢေႃးပႃႇပရိၵ ပဵၼ်သေ ပဵၼ်တူဝ်လူင်မႃးၵမ်းလဵဝ် ငၢႆႈငၢႆႈငႅမ်ႉငႅမ်ႉၼႆၼႃႇ။ ၵမ်းၼႆႉ ဢသူႇရိၵႄႇၼႆႉၵေႃႈ ပဵၼ်တူဝ်မႃးၵမ်းလဵဝ် ငၢႆႈငၢႆႈငႅမ်ႉငႅမ်ႉ ငၢႆႈဢမ်ႇယၢပ်ႇ ႁၢင်ႈၵၼ်ၵေႃႈ ပဵၼ်တူဝ်မႃး ဢသၢၵ်ႈ 15 16 ၵမ်းလဵဝ်ၼႃႇ။ ပိတ်ႉတႃႇၼႆႉၵေႃႈ ဝိၼိပႃႇတိၵ ဢသူႇရိၵႄႇၽီ ပိတ်ႉတႃႇၼႆႉၵေႃႈ ၶမ်ႈပဵၼ်တူဝ်ၽီလူင်မႃးၵမ်းလဵဝ် တၵႃႇၶဝ်ဝႃႈ မိူင်းၼႆႉၼႃႇ ၽီၶဝ်ႈၶဝ်ၼႆႉၼႃႇ ၽီၸိူဝ်းၼၼ်ႉ ၽီၶဝ်ႈယဝ်ႉၼၼ်ႉ ၽီပရိယ ၽီဝိၼိပႃႇတိၵၼႆႉ ၽီပိတ်ႉတႃႇၼႃႇ။ တၢင်းမၢၼ်ႈၶဝ် ၽီၸူင်း ၽီၽိူဝ်ႉဝႃႈ တႄႉတၢင်းမၢၼ်ႈဝႃႈၼႃႇ ၽီပိတ်ႉတႃႇၼၼ်ႉၼႃႇ ၽီတေၶဝ်ႈၵူၼ်းယူႇ ၸိူဝ်းၼၼ်ႉ မၼ်းၸႂ်ႈၽီပိတ်ႉတႃႇ မၼ်းၶဝ်ႈၵူၼ်းၼေႃႈ။ ၽီတႄႉ ၽီဝႃႈ ၽီၸတုမႁႃႇ တဝႃႇတိင်ႇသႃႇၶဝ် မႃးၶဝ်ႈၵူၼ်းမၼ်းမီးယူႇ။ မၼ်းယူႇၸမ်ၵူၼ်းႁဝ်းလႄႈ မီးပၢၵ်ႇဝႃႈၼႃႇ မၼ်းမီးၼႆႉ ၵူၼ်းၼႆႉ မၼ်းမႃးၶဝ်ႈလႆႈၼႃႇ။ မီးၽီပိတ်ႉတႃႇၵေႃႈ ဢၼ်မႃးယူႇၼႂ်းၵူၼ်းၼႆႉ မဵၼ်တူႇမဵၼ်ၼဝ်ႈ မႃၵေႃႈၶဝ်ႈယူႇလႆႈ လူးၵွၼ်ႇ ၼႂ်းၵူၼ်းၼၼ်ႉ။ ၽီယၵ်ႉဢူင် ၽီငိူဝ်ႈၼႆႉၼႃႇ မႃးၶဝ်ႈယူႇလႆႈၼႂ်းၵူၼ်းၼၼ်ႉၼႃႇ။ မၼ်းတူႇၶႃႈ ၼမ်ႉၽၢႆႇဝၢၼ် ၼမ်ႉၽၢႆႇလူင် မၼ်းမဵၼ်ၵႃႈႁိုဝ်ၼႆႉ ၶဝ်မႃးယူႇႁဵတ်းၵေႃႉၼၼ်ႉ။ ၽီၼႆႉႁွင်ႉၽီပိတ်ႉတႃႇၼၼ်ႉၼႃႇ။ ၽီပိတ်ႉတႃႇ ၽီၼႆႉၵေႃႈ ပဵၼ်ငၢႆႈၼႃႇၼႃႇ ၼမ်ၼႃႇၼၼ်ႉ ၼမ်ႁႂ်ႈၵူၼ်းၼႆႉၼၼ်ႉၼႃႇ။ တႃႇမႃးပဵၼ်ၵူၼ်းၼႆႉ ယၢပ်ႇၼႃႇၼႆႉ ၵွပ်ႈပိူဝ်ႈမၼ်းတေပတိသၼ်ႇထေႇ ၼိုင်ႈ ၼႂ်းၵွၼ်ႈလိူတ်ႈၼၼ်ႉၼႃႇၼႃႇ။ ပေႃးဢမ်ႇမီးၵွၼ်ႈလိူတ်ႈ ယၢင်ႇႁိုဝ်တေသၼ်ႇထေႇ ၼႂ်းၵွၼ်ႈလိူတ်ႈၼၼ်ႉ။ ၵွၼ်ႈလိူတ်ႈဝႃႈ ၵွၼ်ႈလိူတ်ႈထႅင်ႈ ၵွၼ်ႈလိူတ်ႈတူဝ်ပေႃႈတူဝ်မႄႈ ၸပ်းၵၼ်ၼႆႉ ပဵၼ်ၵွၼ်ႈၼၼ်ႉ ပဵၼ်လွင်ႈလဵဝ်ၵၼ်ဝႆႉၼၼ်ႉၼႃႇ။ မီးၵွၼ်ႈလိူတ်ႈတူဝ်မႄႈၵေႃႈ ဢမ်ႇပဵၼ်လႆႈ၊ မီးၵွၼ်ႈလိူတ်ႈတူဝ်ပေႃႈၵေႃႈ ဢမ်ႇပဵၼ်လႆႈ။ ၵွၼ်ႈလိူတ်ႈဢၼ်ၼၼ်ႉၼႆႉ တႃႇလီၵႂႃႇတႄႇလႆႈဢမ်ႇလႆႈ မၼ်းမီးၼႃႇ။ ဢမ်ႇလႆႈလီယၢင်ႇဢၼ်လႂ်တႄႇလႆႈ မၼ်းပဵၼ်ယၢပ်ႇပဵၼ်ယဵၼ်းၼႃႇၼႆႉ။ ၵမ်းပဵၼ်ၽီၸတုမႁႃႇ တဝႃႇတိင်ႇသႃႇၵေႃႈ ၵႂႃႇပဵၼ်တူဝ်မႃးၵမ်းလဵဝ် ဢမ်ႇယၢပ်ႇၼႆႉ၊ ပဵၼ်သၢင်ၼႆၵေႃႈ သမ်ႉဢမ်ႇယၢပ်ႇၵႂႃႇၼႆႉ။ တႄႇဝႃႈ ပဵၼ်ၽီပဵၼ်သၢင်ၼႆႉ ပဵၼ်ငရၢႆးတိရိတ်ႉသၢၼ်ႇ ပဵၼ်တိရိတ်ႉသၢၼ်ႇ တိရိတ်ႉသၢၼ်ႇၼႆႉ သမ်ႉလႆႈသၼ်ႇထေႇလၢႆဢၼ်ၼႃႇ။ တိရိတ်ႉသၢၼ်ႇၼႆႉ လႆႈသၼ်ႇထေႇ သၼ်ႇထေႇတပတိသၼ်ႇထေႇၵေႃႈလႆႈ၊ ဢေႃးပႃႇပတိၵပတိသၼ်ႇထေႇၵေႃႈလႆႈ၊ ၵလႃႇပုၸ္ၸပတိသၼ်ႇထေႇၵေႃႈလႆႈ။ ပတိသၼ်ႇထေႇလူင်သၢမ်ပိူင်ၼႆႉ တိရိတ်ႉသၢၼ်ႇၼၼ်ႉသမ်ႉၼႃႇ။ လႆႈၼႂ်းၶႆႇၵေႃႈလႆႈ၊ လႆႈၼႂ်းဢၼ်တူႇဢၼ်ၼဝ်ႈ မိူၼ်ၼင်ႇ မႆႉၽင်ႉၶဝ် မႆႉၼႂ်းလိၼ်ၶဝ် ၸိူၵ်ႈလိူၼ်ၶဝ် ယဵၼ်ႇၸႃႉၵၼ်ၵေႃႈလႆႈ။ လႆႈၼႂ်းၵွၼ်ႈလိူတ်ႈၵေႃႈလႆႈ၊ မိူၼ်မႃၶဝ် မႅဝ်းၶဝ် ၵႆႇၶဝ် ဝူဝ်းၶဝ် ၸိူဝ်းၼႆႉၵေႃႈ တႄႇၼႂ်းၵွၼ်ႈလိူတ်ႈ ၼၼ်ႉၵေႃႈလႆႈၼႆႉ။ လႆႈပတိသၼ်ႇထေႇသၢမ်ပိူင် ၵူၼ်းၼႆႉ လႆႈသၼ်ႇထေႇဢၼ်လဵဝ်ၵူၺ်းၼႃႇ၊ ၵူၼ်းၼႆႉမၼ်းယၢပ်ႇၼႃႇ၊ ၼၼ်ႉၵေႃႈတေယၢပ်ႇၼႃႇၼႆႉ ႁႂ်ႈပေႃးလႆႈပဵၼ်ၵူၼ်းၼႃႇ။ ၵူၼ်းၼၼ်ႉၼႃႇ ပဵၼ်ၵူၼ်းၼၼ်ႉ ပဵၼ်ၽြႃးလႆႈ တၢင်းယၢပ်ႇၶႃႈ ၽႂ်ပဵၼ်ၽႂ် ပိူင်ၽႂ်။ ၽြႃးပဵၼ်ၸဝ်ႈၼၼ်ႉၵေႃႈ ၼိုင်ႈၵမ်ႇၽႃႇ ၼိုင်ႈလုၵ်ႈလုၵ်ႈၼႆႉ ၽြႃးၸဝ်ႈၼႆႉ သူႇသူႇၵေႃႈ ဢမ်ႇပေႃးပဵၼ်လႆႈ။ ၼႂ်းပရမဢသင်ႇၶေႇယၼႆႉ ဢသင်ႇၶေႇယၼႃႇ ၵမ်ႇၽႃႇလုၵ်ႈ ၵမ်ႇၽႃႇလူင်ဢသင်ႇၶေႇၼႆႉ ဢဝ်ၵႃႈၼၼ်ႉ မိူင်းၽီမိူင်းၵူၼ်း မႃးဢၢၼ်ႇၶပ်ႉၼပ်ႉတူၺ်း ၵမ်ႇၽႃႇပွင်မီးၵႃႈႁိုဝ်ၼႆ ၽႂ်ဢမ်ႇဢၢၼ်ႇလႆႈ။ ပေႃးၽႂ်ဢမ်ႇဢၢၼ်ႇလႆႈၼႆ ၸဝ်ႈၽြႃးၼႆႉ ပွႆႇဝႆႉသီႇသူႇဝႆႉ။ မၼ်းပဵၼ်ယၢပ်ႇၼင်ႇၼၼ် ၸဝ်ႈၽြႃးၼႆႉ။ ၵူၼ်းၼႆႉၵေႃႈ သမ်ႉမိူၼ်ၼၼ်ၵေႃႈၼႆၼႃႇ။ ၵူၼ်းၼႆႉ ၵမ်ႇၽႃႇၼႆႉ လုၵ်ႈၵေႃႈ တေမႃးပဵၼ်လၢႆပွၵ်ႈဝႆႉ ႁႂ်ႈလႆႈပဵၼ်ၵူၼ်းၼၼ်ႉဝႃႈၼၼ်။ ၵမ်ႇၽႃႇၼႆႉ လုၵ်ႈလုၵ်ႈၼႆႉ မၢင်ၽဝ်ႇ မၢင်ၵမ်ႇၽႃႇၼႆႉ ယင်းပဵၼ်ၵူၼ်းၼႆႉ မိူၼ်ၼင်ႇ တေႇဝတၢတ်ႈၼႆႉ ယင်းပဵၼ်ၵူၼ်း တႃႇၵမ်ႇၽႃႇ လုမ်းလုမ်း ပဵၼ်မီးယူႇတီႈမိူင်းငရၢႆးလူင် ဢဝီႇၸီႇ ပုၼ်ႉၼႆႉ ပဵၼ်ယူႇတင်းဢၸႃႇၸႃႇသၢတ်ႈၼၼ်ႉၼႃႇ ဢဝ်ဢူႈတၢႆ ဢဝ်မႄႈတၢႆ ဢဝ်ဢူႈတၢႆၼၼ်ႉ ၵမ်ႇၽႃႇမီးဢဝီႇၸီႇ ၵမ်ႇၽႃႇလုၵ်ႈလုမ်းလုမ်းၼၼ်ႉၼႃႇ တေၶၢမ်ႇၼႆႉ ၵေႃႈပဵၼ်ၵူၼ်းလႆႈၼႃႇ ပဵၼ်ယၢပ်ႇၼႃႇၼႆၼႃႇ။ ၵွပ်ႈပိူဝ်ႈၼႆ ႁဝ်းမႃးပဵၼ်ၵူၼ်းယၢပ်ႇၼၢၼ်ႇၼႆႉ ႁဝ်းလူဝ်ႇႁူႉၸၵ်းၵႃႈၶၼ်ၵုင်ႇၵုၼ်းမုၼ်ငဝ်းၵူၼ်းႁဝ်း။ ၵူၼ်းၼႆႉ မၼ်းယၢပ်ႇၵႃႈၼၼ်ႉယဝ်ႉၼႆ လူဝ်ႇပႂ်ႉပႃးၵႃႈၶၼ်ၵူၼ်းႁဝ်း ယႃႇႁႂ်ႈ ဢင်ႇၵႃႇလၵ်ႉၶၼႃႇ တၢင်းၵျၢင်ႉတၢင်းတီးၵမ်တူဝ်ၼၼ်ႉ လူႉလႅဝ် ပေႃးဢင်ႇၵႃႇလၵ်ႉၶၼႃႇ တၢင်းၵျၢင်ႉတၢင်းတီးၵမ်ၵူၼ်းၼၼ်ႉ ဢမ်ႇလူႉလႅဝ်ၼႆၵေႃႈ ၵူၼ်းၼၼ်ႉၵေႃႈ မႃးတဵမ်သုမ်းၵူၼ်းၶိုၼ်းလႆႈၶိုၼ်း ပေႃးဢသၢၵ်ႈၵူၼ်းမၼ်းၼၼ်ႉ ၵူၼ်းသုမ်းၵူၼ်းၼႆႉ ၵူၼ်းၼၼ်ႉၼႃႇ မၼ်းပဵၼ်ၵူၼ်းမျၢတ်ႈယဝ်ႉ မျၢတ်ႈယဝ်ႉၼႆ မၼ်းတေလႆႈပဵၼ်ၵူၼ်းပဵၼ်သေႃးတႃႇပၼ်ႇ သၵတႃႇ ဢၼႃႇၵၢၼ်ႇၵႂႃႇ ၵူၼ်းၵေႃႉၼိုင်ႈပဵၼ်ၵူၼ်းမျၢတ်ႈၼႆ။ ႁဝ်းတႅမ်ႇမၼ်း ယႃႇႁႂ်ႈလႆႈၵူၼ်းပဵၼ်ၵူၼ်းသုမ်းၵူၼ်းၼႆ။ ပေႃးႁဝ်းၵျႃႉၶႅၼ်ႇမႃး ပဵၼ်ၵူၼ်းပုတ်ႉထၽႃႇသႃႇလႆႈယဝ်ႉၼႆ မီးတၢင်းပၢႆးသွၼ်ထွမ်ႇထၢမ်ဝူၼ်ႉ သွၼ်ၼႃႇ သွၼ်ဢဝ်သေ ၸွမ်းယူႇၸွမ်းၵၢၼ်ၸွမ်းၵျွင်း သွၼ်ဢၢၼ်ႇဢဝ်ၵႂႃႇ ဢဝ်ၵျႃႉဢဝ်ဢၢၼ်ႇဢဝ် ႁဵတ်းၸဝ်ႈသၢင်ႇၸဝ်ႈၸၢင်ႈၶဝ် သွၼ်ဢၢၼ်ႇဢဝ်ၼၼ်ႉ သွၼ်ၼၼ်ႉၼႃႇ ထွမ်ႇတီႈၼႂ်းၵႃႈၶဝ် သွၼ်မူတ်းလႄႈ ထွမ်ႇၼႆႉ ထၢမ်ၼႆႉ ပေႃးဢမ်ႇႁူႉသမ်ႉထၢမ်ၼႆႉ ဝူၼ်ႉပေႃးထွမ်ႇႁူႉၸႂ်ႈတႄႉဢမ်ႇၸႂ်ႈၼႆႉ သမ်ႉဝူၼ်ႉယဝ်ႉ မၼ်းၸႂ်ႈဢမ်ႇၸႂ်ႈၼႆႉ ဢေႃႈ ၸႂ်ႈတႄႉ ၸႂ်ႈတႄႉ ၽြႃးပဵၼ်ၸဝ်ႈႁေႃးၼႆႉၼႆႉ သမ်ႉဝူၼ်ႉၸွမ်းၼႆႉ ၼၼ်ႉမႃး ဝူၼ်ႉၼႆႉ ပေႃးမီးတြႃးသီႇတူဝ်ၼႆႉ ႁွင်ႉဢၼုပေႃးထၺၢၼ်ႇတြႃး။ ဢၼုပေႃးထၺၢၼ်ႇၼႆႉဝႃႈ ဢၼုၼႃႇ ပေႃးထၼႃႇ ပေႃးထၼႃႇ ႁူႉၼႃႇ ဢၼုဝႃႈ ၸွမ်းၵူၼ်းလိူဝ် ပေႃးဢမ်ႇၸႂ်ႈၵူၼ်းၼႆႉ ဢမ်ႇမီးလႆႈၼႃႇ။ ပေႃးမၼ်းပဵၼ်ၵူၼ်းၼႆႉ တေလႆႈမီးဢၼုပေႃးထၺၢၼ်ႇတြႃးသၢမ်ပိူင်ၼႆႉ၊ ပေႃးပဵၼ်ၵူၼ်း မီးဢၼုပေႃးထၺၢၼ်ႇတြႃးသၢမ်ပိူင် မႃးပဵၼ်ပုတ်ႉထၽႃႇသႃႇၵူၼ်းၵေႃႈၼႃႇၼႆႉ။ ပေႃးဝႃႈဢမ်ႇပဵၼ်ၵူၼ်းၼႆႉ သွၼ်ထွမ်ႇထၢမ်ဝူၼ်ႉၼႆႉ ဢမ်ႇမီးၼႆႉၼႃႇ။ မၢၼ်ႈမဵဝ်းဢၼ်ၵႆႇၼၼ်ႉ မီးယူႇၼၼ်ႉ ဝူဝ်းၶဝ်ယၢမ်းမိူင်းလႅင်းမႃး လုၵ်ႉၵႂႃႇႁႃၵိၼ်ယိူဝ်ႈၵိၼ်ယႃႈႁႃၵိၼ်ၼႆႉ ၶဝ်ႈမႃး မႃးႁႃၼွၼ်းၼႆႉ တႃႇမီးတြႃးသွၼ်ထွမ်ႇဝူၼ်ႉတြႃးၽြႃးပဵၼ်ၸဝ်ႈၼႆႉ မီးၼႃႇ။ တွၼ်ႈတႃႇၶႂ်ႈလီလႆႈႁူႉၼႃႇ ၼွၼ်းတၢပ်ႈၽူၼ်ၼႃႇ ႁိမ်းယုၵ်ႉၶူပ်း ယုၵ်ႉၶူပ်းၼႃႇ ဢမ်ႇၸေႃႇၼႆ ၶဝ်ၵေႃႈႁူႉၼႃႇ။ ပေႃးမႃးၼွၼ်းတီႈႁိူၼ်းၼႆ ၸဝ်ႈသႂ်ပၼ်ၾႆးၼႆ ႁႄႉႁိမ်းၼႆ ယုင်ႈလီၼႃႇ ၸေႃႇၼႃႇၼႆ ၶဝ်ၵေႃႈႁူႉၵႂႃႇၼၼ်ႉ။ ၶဝ်ၵေႃႈ ပေႃးဝႃႈႁဝ်းဢမ်ႇမီးပၢႆးသွၼ်ထွမ်ႇထၢမ်ဝူၼ်ႉတြႃးသီႇတူဝ် ဢၼုၸွမ်းၵူၼ်း တြႃးၸွမ်းၵူၼ်း ပိၺ်ႇၺႃႇၺၢၼ်ႇၸွမ်းၵူၼ်း သီႇပိူင်ၼႆႉၼႆ ႁဝ်းၵေႃႈ တီႈၶဝ်ဢသၢၵ်ႈၵူၼ်းလႆႈၼၼ်ႉ မၼ်းပဵၼ်လႆႈ ပေႃးဢမ်ႇပဵၼ်ၵူၼ်းလႆႈၼႆ ပုတ်ႉထၽႃႇသႃႇလႄႈ သမ်ႉၶႅၼ်းၵႆၼႃႇ ပဵၼ်လႆႈၼႆ။ ၼႆႉ ၵူႈၵေႃႉၵူႈၵူၼ်းၺႃးယဝ်ႉ ပုတ်ႉထၽႃႇသႃႇ ဝႃႈၼၼ်ၼႃႇ။ လူဝ်ႇလႆႈပဵၼ်ပုတ်ႉထၽႃႇသႃႇ ပေႃးပဵၼ်ပုတ်ႉထၽႃႇသႃႇယဝ်ႉ မၼ်းၼႆႉ ၼိပ်ႉပၢၼ်ႇၵတ်းယဵၼ်ၼၼ်ႉ ဢမ်ႇလူဝ်ႇဝႃႈ ၵႂႃႇယွၼ်းဢဝ်တီႈမုၼ်ၸဝ်ႈ မုၼ်ၸၢင်း ၸဝ်ႈသၢင်ႇ ၸဝ်ႈၸၢင်း ဢၢႆႈၶၢဝ်ႇၶဝ်ႁဵတ်းသင် ယူႇတီႈၼမ်ႉၵတ်းတူဝ်ၸဝ်ႈၵဝ်ႇ ယႃႇႁဵတ်းဢဝ်သၢင်ႈဢဝ်ႁင်းၸဝ်ႈၵဝ်ႇ တေလႆႈၵႂႃႇၼႆ။ ပေႃးဝႃႈႁဝ်းဢမ်ႇပဵၼ်ၵူၼ်းၼႆ ၵႂႃႇယွၼ်းဢဝ်တီႈၸဝ်ႈသၢင်ႇ ၸဝ်ႈၸၢင်းၼၢႆးၶဝ် ၵွၵ်းမွၵ်ႇယႃႈၶဝ် တႅၵ်ႇၶဝ်ၼၼ်ႉ သမ်ႉပေႃးတၢင်ႇလေႃႉ တၢင်ႇလူတ်ႉ တၢင်ႇၵႃးၼႆၵေႃႈ ဢမ်ႇလႆႈၼႃႇ။ ၵႃႈ မွၵ်ႇၶဝ်ၼၼ်ႉၼႃႇ ပေႃးတၢင်ႇလူတ်ႉတၢင်ႇၵႃးယဝ်ႉ ၸၢတ်ႈၼႆႉ ၶဝ်ၵႂႃႇလူႇၵႂႃႇတၢၼ်းၼႆ ယွၼ်းဢဝ် ၼိပ်ႉပၢၼ်ႇၵတ်းယဵၼ် တီႈမုၼ်ၸဝ်ႈၶဝ် ၵေႃႈသူးတွင်းယွၼ်းဢဝ်မႃးၼႆ ယေႃးၵီႇၵေႃႈဢမ်ႇၸႂ်ႈ မွၵ်ႇဢၼ်ၵေႃႈ ၵႂႃႇလူႇၵႂႃႇတၢၼ်းၼၼ်ႉၼႃႇ ပေႃးတၢင်ႇလူတ်ႉတၢင်ႇၵႃး ပေႃးတၢင်ႇ ပေႃးဢၢၼ်ႇၼႆႉ တၢင်ႇဢၢၼ်ႇၶႂၢႆးမၼ်း ၼႆၵေႃႈ ယင်းတေႃႇပႆႇလႆႈၼႆ မိူဝ်ႈလႂ် ၼမ်ႉၵတ်ႉတူဝ်ၸဝ်ႈၵဝ်ႇ ၵိူတ်ႇၶိုၼ်ႈမႃး သမ်ႇမႃႇတိဋ္ဌိ သမ်ႇမႃႇသင်ႇၵပ်ႉပတြႃး သွင်တူဝ် တူဝ်ၼိုင်ႈ တူဝ်တူဝ်ဝူၼ်ႉ ၵိူတ်ႇၶိုၼ်ႈမႃး ၼႂ်းၶၼ်ႇထႃႇၵႃႇယၸဝ်ႈၵဝ်ႇ ၵႃႈၼၼ်ႉၼၼ်ႉ တေၵႂႃႇလႆႈတြႃး မၵ်ႉၽူဝ်ႇၼိပ်ႉပၢၼ်ႇလႆႈ။ ၸွမ်းၼင်ႇဢၼ်ၼၼ်ႉ ၵုသူဝ်ႇၵၢမ်ႇပႃႇရမီႇတၵႃႇၶဝ် ၵူႈၵေႃႉၼႆႉ လီယဝ်ႉၼႃႇ။ မႃးၺႃးပဵၼ်ၵူၼ်းယဝ်ႉလႄႈ ၸိုဝ်ႈၵူၼ်းဝႃႈလႆႈယဝ်ႉ။ မၼ်းၵူၼ်းၼႃႇဝႃႈ ၸိုဝ်ႈမၼ်းဝႃႈႁိုဝ်ၼႃႇ ႁဵတ်းသင်ႁွင်ႉဝႃႈၵူၼ်းလႃႇၼႆၼႃႇ။ ၵုသလေ ထမ်ႇမေၼ ၼမတေတိ မၼုဿေႃး ၼႆ ပႃႇလိဝႃႈ ၵုသလေ ထမ်ႇမေၼ ထမ်ႇမေၼ ဢဝ်တႃႇၼ သီႇလ သမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ တြႃးသၢမ်တူဝ်သေလႄႈ ၼႆၼႃႇ ၼမတေ ၼႆႉ ၶဝ်ႈလဵၼ်ႈလႄႇယူႇ ၵုသလေ ၼႆႉ ၼႂ်းၵုသူဝ်ႇၼႆႉ ၵုသူဝ်ႇၼႃႇ မီးဝႆႉ ၵႃႇမဝၸရၵုသူဝ်ႇ ရူႇပဝၸရၵုသူဝ်ႇ ဢရူႇပဝၸရၵုသူဝ်ႇ လေႃးၵုတ်ႉတရၵုသူဝ်ႇၼႆႉ မီးဝႆႉၵုသူဝ်ႇသၢမ်မဵဝ်းၼႃႇ။ ရူႇပၵုသူဝ်ႇ ဢရူႇပၵုသူဝ်ႇ ႁွင်ႉဝႃႈ ၽြႃးၵုသူဝ်ႇၼႆႉ ၵႃႇမဝၸရၵုသူဝ်ႇ ႁွင်ႉဝႃႈ ၵႃႇမဝၸရၵုသူဝ်ႇ ၵုသူဝ်ႇ တႃႇဢဝ်တႃႇပဵၼ်ၽီပဵၼ်ၵူၼ်းၼၼ်ႉ ၼၼ်ႉႁွင်ႉတႃႇၼသီႇလၼႆႉၼႃႇ။ ၼၼ်ႉလႄႈ ဢဝ်လဵၼ်ႈၼၼ်ႉၼႃႇ ၼၼ်ႉႁွင်ႉဝႃႈ မၼုသ်သၵူၼ်း ၵေႃႉၼိုင်ႈၼႃႇၵေႃႈ ၼႆႉ ၵူၼ်းလဵၵ်ႉတီႈသုတ်းၼႆႉ ၵူၼ်းၵေႃႉၶိုင်ႈၵၢင်ၼၼ်ႉ ပဵၼ်သင်ၼႃႇၼႆႉ ဢဝ်သမထ ပုတ်ႉထ ပုတ်ႉထူဝ်း ပုတ်ႉထူဝ်း ဢရႁမ်ႇ ဢရႁမ်ႇ ၶဝ်ႈၼေႃ ဢွၵ်ႇၼေႃ ၸဵပ်းၼေႃ ယုပ်ႈၼေႃ ၽွင်ႈၼေႃ တူၺ်းလူမ်းၶဝ်ႈလူမ်းဢွၵ်ႇ ဢႃႇၼႃႇပႃႇၼႃႇၼုသတိ မရၼႃႇၼုသတိ ၼင်ႈယဝ်ႉ တၢႆယဝ်ႉ တၢႆယဝ်ႉ ဢူႈၵေႃႈတၢႆ မႄႈၵေႃႈတၢႆ ၵဝ်ၵေႃႈတၢႆယဝ်ႉ တၢႆယဝ်ႉၼႆႉ ၼင်ႈႁူႉတၢႆ တၢႆၼႆႉ သင်ၼႆ ၸႃႉၵႂႃႇၼၼ်ႉၼႆႉ ၼၼ်ႉႁွင်ႉဝႃႈ သမထၼႆႉ ၼၼ်ႉႁွင်ႉဝႃႈ ၵူၼ်းၵေႃႉၵၢင်ၼႆႉၼႃႇ ၵူၼ်းၵေႃႉၶိုင်ႈၵၢင်ၼႆႉၼႃႇ ၵူၼ်းၵေႃႉထီႉသွင်ၼႆႉၼႃႇ တီႈတႄႉမၼ်းၼႃႇ။ ၵမ်းၼႆႉ ၵူၼ်းၵေႃႉထီႉၼိုင်ႈၼႆႉၶႃႈ ဢၼ်ၼင်ႈဢႃႇသမႃႇထိ ယၵ်ႉတူၺ်းၼႂ်းၶၼ်ႇထႃႇၵႃႇယ တူၼ်တူဝ်ၸဝ်ႈၵဝ်ႇ ဝႃႈၼႃႇ ယူႇၶိင်ႇၽြႃးႁေ သမ်ႉလပ်းတႃၸဝ်ႈၵဝ်ႇႁေ ဢဝ်တႃၺၢၼ်ႇ ဢၼ်မီးယူႇတီႈတႃလႄႈၸဝ်ႈၵဝ်ႇၼၼ်ႉ မုင်ႈၶဝ်ႈၵႂႃႇၼႂ်းမၢၵ်ႇႁူဝ်ၸႂ်ၸဝ်ႈၵဝ်ႇ တီႈႁၼ်ၸဵပ်းၸဵမ်တူင်ႉတူၼ်ႈၼႆႉ သၢင်ႈၶိုၼ်ႈမႃး။ ပေႃးၸဵပ်းၸဵမ်တူင်ႉတူၼ်ႈၼႆႉ သၢင်ႈၶိုၼ်ႈမႃး တူဝ်လႂ်ၵေႃႈ ဢေႃႈ ဢၼတ်ႉတသၽေႃးလူင်ၼႆႉ ဢမ်ႇၸႂ်ႈၶွင်ၵဝ်လူင်ၼႆႉ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉၼင်ႇၼႆ ၼႆႉပဵၼ်ၵူၼ်းၵေႃႉထီႉၼိုင်ႈ ၵူၼ်းၵေႃႉၼႆႉယဝ်ႉ ဢၼ်ၶဝ်ႈမၵ်ႉၶဝ်ႈၽူဝ်ႇၼႃႇ။ ၵူၼ်းၵေႃႉၼႆႉ ဢၼ်ၼႆႉ ၵူၼ်းသၢမ်ၵေႃႉၼၼ်ႉၼႆၸိုင် ဢၼ်ႁဝ်းလူဝ်ႇလႆႈပဵၼ်ၼႆႉ ဢၼ်လူဝ်ႇပဵၼ်လႆႈလႃႇလႃႇ ပဵၼ်ၵူၼ်းၵေႃႉထီႉၼိုင်ႈ ၵူၼ်းၵေႃႉၶဝ်ႈမၵ်ႉၶဝ်ႈၽူဝ်ႇၼႆႉ ၵူၼ်းၵေႃႉၵႂႃႇပဵၼ်ၽီ ႁဝ်းပဵၼ်မႃးၽီလၢႆပွၵ်ႈယဝ်ႉ။ ၵူၼ်းၵေႃႉၵႂႃႇပဵၼ်သၢင်ၼၼ်ႉၵေႃႈ သတ်ႉတဝႃႇၽီၵူၼ်းၼၼ်ႉ သၢင်ၵေႃႉ ဢၢႆႈၵူၼ်းၵေႃႉၼၼ်ႉ မႃတူဝ်ၼၼ်ႉ မႅဝ်းတူဝ်ၼၼ်ႉ ဢမ်ႇလႆႈၵႂႃႇပဵၼ်သၢင်မႃး ဢမ်ႇမီးတူဝ် လႆႈၵႂႃႇပဵၼ်မႃးမူတ်းမူတ်း။ မိူဝ်ႈၵမ်ႇၽႃႇ ၽႆးဢွင်ႇတီႈမႆႈ ပဵၼ်ၵမ်ႇၽႃႇ မိူင်းၵူၼ်း တီႈလူႉတီႈလႅဝ်ၼႆႉ မိူင်းၽီ တီႈလူႉတီႈလႅဝ်ၼႆႉ သတ်ႉတဝႃႇ ဢၼ်မီးယူႇၼႂ်းလေႃးၵႃႉၼႆႉ မူတ်းပူၵ်းမူၼ်ႈမႅၼ်ႈ သၵ်ႉၵႃႇတင်းမူတ်း ၵႂႃႇမီးမိူင်းသၢင်ၽုင် တုတိယၸၢၼ်ႇ တတိယၸၢၼ်ႇ မီးသဵင်ႈသဵင်ႈၼႆႉ။ ၵွပ်ႈပိူဝ်ႈၼႆ ႁဝ်းႁႃးၸိူဝ်းၼႆႉ တင်းဝူၼ်ႉ ဢၼ်မီးယူႇၼႂ်းၶွၵ်ႈၸိူဝ်းၼၼ်ႉ လႆႈၵႂႃႇယူႇမိူင်းသၢင်မႃး ၸွမ်းၵၼ်သဵင်ႈသဵင်ႈယဝ်ႉ။ ၵိုတ်းၼိပ်ႉပၢၼ်ႇ တီႈၼႆႈ ႁဝ်းပႆႇႁွတ်ႈ ပေႃးၵႂႃႇၼိပ်ႉပၢၼ်ႇမႃး ပေႃးႁွတ်ႈၼိပ်ႉပၢၼ်ႇၼႆႉ မၼ်းမႃးၶိုၼ်းၼၼ်ႉ ပေႃးမႃးၶိုၼ်းၼၼ်ႉ တီႈႁွင်ႉဝႃႈသင်ဝႃႈၼႆ လေႃးၵုတ်ႉတရ လေႃးၵ လေႃးၵတီႈတၢႆၵိူတ်ႇၼႆႉ ဢုတ်ႉတရ ၶၢမ်ႈပူၼ်ႉၵႂႃႇ မိူဝ်ႈၶၢမ်ႈပူၼ်ႉတၢႆၵိူတ်ႇၵႂႃႇယဝ်ႉ မၼ်းၶိုၼ်းမႃးၸူးတီႈတၢႆၵိူတ်ႇၼႆႉ။ တႃႇတေၶၢမ်ႈပူၼ်ႉၼႃႇ လေႃးၵ လေႃးၵုတ်ႉတရ တီႈဢၼ်ပူၼ်ႉၵႂႃႇတီႈတၢႆၵိူတ်ႇ တၢႆၵိူတ်ႇ မိူင်းၽီ မိူင်းသၢင် မိူင်းၵူၼ်း တၢႆၵိူတ်ႇ လူင်သၢမ်တီႈသီႇတီႈၼၼ်ႉၼၼ်ႉၸိုင် မီးသမ်ႇမႃႇတိ သမ်ႇမႃႇသင်ႇၵပ်ႉပတြႃး လဵဝ်ၵူၺ်း တႃႇတေဢဝ်ၵႂႃႇလႆႈၼၼ်ႉ လိူဝ်မၼ်းၼၼ်ႉ ဢမ်ႇမီးသင်ထႅင်ႈ။ ၽြႃးပဵၼ်ၸဝ်ႈႁေႃးဝႃႈ ဢၼတ်ႉတ တေႃး ၽိၵ်ႉၶူဝ်ႇ ၼႆႉ သမ်ႇမႃႇသင်ႇၵပ်ႉပေႃး သမ်ႇမႃႇတိတ်ႉထိ ၼႆႉ ဢၼတ်ႉတ တေႃး ၽိၵ်ႉၶူဝ်ႇ သမ်ႇမႃႇသင်ႇၵပ်ႉပေႃး သမ်ႇမႃႇတိတ်ႉထိ ၼႆႉ ဢၼတ်ႉတ တေႃး ၽိၵ်ႉၶူဝ်ႇ ၽိၵ်ႉၶူဝ်ႇ လူၺ်ႈယၢင်ႇ ဢၼတ်ႉတ တေႃး တီႈဢၼတ်ႉတၼၼ်ႉၵူၺ်း ၼႆႉ သမ်ႇမႃႇတိတ်ႉထိ ဢဝ်သမ်ႇမႃႇတိတ်ႉထိ တီႈဢမ်ႇယၵ်ႉတူၺ်း ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ မၼ်းၸႂ်ႈၶွင်ၵဝ်တိၵ်းတိၵ်း ၼႆႉ ဢဝ်ၼၼ်ႉၵူၺ်း ၼႆႉ ၼၼ်ႉပဵၼ်ဢရိယ ထႅင်ႈတီႈ ၽႂ်ၵႂႃႇၽႂ်ပႆ ၽႂ်ယၢင်ႈၵေႃႈ ပဵၼ်တၢင်းၵႂႃႇဢရိယၶဝ်ၸဝ်ႈ၊ ၽႂ်ၵႂႃႇၽႂ်ပႆၵေႃႈ ပဵၼ်ဢရိယ။ ဢရိယ ဢၼ်ဝႃႈၼၼ်ႉ ဢမ်ႇႁဵတ်းၽိတ်းယဝ်ႉ။ ဢၼ်ႁဵတ်းၽိတ်းဝႃႈ ၵုသူဝ်ႇၵေႃႈမီး ဢၵုသူဝ်ႇၵေႃႈမီး။ ၵုသူဝ်ႇၼႃႇ ႁဵတ်းၽိတ်းတႄႉၵေႃႈ ပဵၼ်ၽီ၊ ႁဵတ်းၽိတ်းၵေႃႈ ပဵၼ်သၢင်ၼၼ်ႉၼႃႇ၊ ပဵၼ်တၢင်းၵႂႃႇႁဵတ်းၽိတ်းၼၼ်ႉၼႃႇ။ ႁဵတ်းသင်ဝႃႈ ႁဵတ်းၽိတ်းဢႃႈ မၼ်းလႆႈတၢႆၵိူတ်ႇ တၢႆၵိူတ်ႇတိၵ်းတိၵ်း။ ဢၼ်လႆႈၵႂႃႇတၢႆၵိူတ်ႇ တၢႆၵိူတ်ႇ ၵုသူဝ်ႇ ဢၵုသူဝ်ႇတြႃးသွင်တူဝ်ၼၼ်ႉ ပဵၼ်ၵၢၼ်ဢၼ်ႁဵတ်းၽိတ်းၼၼ်ႉၼႃႇ။ ပေႃးလႆႈတၢႆၵိူတ်ႇ တၢႆ ဢၼ်လႆႈတၢႆၵိူတ်ႇ တၢႆၵိူတ်ႇၼႂ်းဢပႃႇယသီႇၽုမ်ႇၼႆႉ ပဵၼ်ဢၵုသူဝ်ႇ။ ဢၼ်လႆႈတၢႆၵိူတ်ႇ တၢႆၵိူတ်ႇၼႂ်းၵႃႇမသုတိၽုမ်ႇၼႆႉ ပဵၼ်ရူႇပဝ ၵႃႇမဝၸရၵုသူဝ်ႇ။ ဢၼ်တၢႆၵိူတ်ႇ တၢႆၵိူတ်ႇၼႂ်းရူႇပဝၸရၽုမ်ႇၼႆႉ ပဵၼ်ရူႇပဝၸရၵုသူဝ်ႇ။ ဢၼ်လႆႈတၢႆၵိူတ်ႇ တၢႆၵိူတ်ႇၼႂ်းရူႇပၽုမ်ႇၼႆႉ ပဵၼ်ဢရူႇပဝၸရၵုသူဝ်ႇ။ ၼႂ်းၵႃႈတြႃးၵုသူဝ်ႇလႄႈ ဢၵုသူဝ်ႇ ႁူမ်ႈႁွမ်းၸွမ်းၵၼ် မီး 29 ဢၼ်ပဵၼ်တြႃး တၢင်းၵႂႃႇၽိတ်း တၢင်းၵႂႃႇၽိတ်းၵေႃႈ လႆႈၵႂႃႇၸူးတီႈၵိူတ်ႇ ၵဵပ်း ၸဵပ်း တၢႆ ၸဵင်ႇၸဵင်ႇ။ ဢၼ်တၢင်းၵႂႃႇၽိတ်း ဢၼ်တၢင်းၵႂႃႇၼႃႈၼိုင်ႈ ဢၼ်သၢင်ႇထုၵ်ႇလီလိူဝ်သေပိူၼ်ႈၼႆႉ မီးသင် မီးဢရူႇပၼႆႉ မၼ်းသင် မၼ်းၼၢၼ်းတၢႆၼၢၼ်းၵိူတ်ႇၼႆႉ ဢၼ်ၼၼ်ႉ မၼ်း ၶၢၼ်ၸႂ်ဢရူႇပ မီးသင် မီးရူႇပၼႆႉ သမ်ႉၼၢၼ်းတၢႆၼၢၼ်းၵိူတ်ႇသေၽီၼႆႉ ၽီသမ်ႉၼၢၼ်းတၢႆၼၢၼ်းၵိူတ်ႇသေၵူၼ်းၼႆႉ။ ၸႃႉၵႃႇမတြႃး တင်းသဵင်ႈတင်းလူင် ၸိူဝ်းၼၼ်ႉၼႆႉ ပေႃးဝႃႈႁဝ်းဢမ်ႇႁူပ်ႉထူပ်းၺႃးၼႂ်းသႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႆႉ တၵႃႇၶဝ် ၶႂ်ႈၵႂႃႇထွမ်ႇၵေႃႈလႆႈၵႂႃႇထွမ်ႇ ၶႂ်ႈၵႂႃႇယိၼ်းၵေႃႈလႆႈၵႂႃႇယိၼ်းၼႆႉ ပေႃးဢမ်ႇၺႃးၼႆႉ ပေႃးဢမ်ႇၺႃးသႃႇသၼႃႇ တေဢမ်ႇလႆႈထွမ်ႇလႆႈယိၼ်း။ တြႃးသႃႇသၼႃႇ ၽြႃးပဵၼ်ၸဝ်ႈ သႃႇသၼႃႇ ၽြႃးပဵၼ်ၸဝ်ႈၼႃႇ မၼ်းပဵၼ်လဵဝ်ၵၼ်ၼႆႉ။ ၽြႃးပဵၼ်ၸဝ်ႈၼႃႇ ၵွပ်ႈပိူဝ်ႈၵႂႃႇႁူပ်ႉႁၼ်သႃႇသၼႃႇ ၸင်ႇႁွင်ႉဝႃႈၽြႃးၼႃႇ။ မၼ်းႁၼ်သႃႇသၼႃႇ ယၢင်ႇၽြႃး သႃႇသၼႃႇ သမ်ႉပဵၼ်သင် ပဵၼ်တြႃးၼႃႇ။ တြႃးၼႃႇ ပဵၼ်ဢၼတ်ႉတၼႃႇ။ တြႃးၼႃႇ ပဵၼ်ဢၼတ်ႉတ။ ၵႂႃႇႁူပ်ႉႁၼ်ထိုင်ဢၼတ်ႉတသေယဝ်ႉလႄႈ မႃးမွၵ်ႇလၢတ်ႈၸီႉၸမ်ၼႆႉ သတ်ႉတဝႃႇတင်းသဵင်ႈတင်းလူင်ၶဝ် ဢၼ်လႆႈၵႂႃႇႁၼ်ထိုင်တြႃးဢၼတ်ႉတ ဢၼ်ၵႂႃႇႁၼ်ထိုင်တြႃးဢၼတ်ႉတ ၸွမ်းၸဝ်ႈၼၼ်ႉ ပဵၼ်သင် ပဵၼ်လူၵ်ႈသႃႇဝၵ်ႈၸဝ်ႈၼႆႉ။ တြႃးၸိူဝ်းၼႆႉ ႁဝ်းမႃးၺႃးယဝ်ႉ ပေႃးမႃးၺႃး ဝၼ်းၼႆႉၸိုင် ႁဝ်းဢမ်ႇလႆႈ ၼင်ႇႁိုဝ်ပေႃးၼႆႉ လီလႆႈ တေၺႃးၵူႈၵေႃႉၵူႈၵူၼ်း။ လုၵ်ႈဢွၼ်ႇဢမ်ႇတၢႆၵေႃႈမီး လုၵ်ႈဢွၼ်ႇလႅင်တၢႆ ၵူၼ်းထဝ်ႈတၢႆၵေႃႈမီး ၼၢႆးထဝ်ႈတၢႆ မိူဝ်ႈဝႃးမိူဝ်ႈၸိူဝ်းၼႆႉ ၽႃႈၵၼ်ပၢၵ်ႇပၢႆၼႆႉၼႃႇ တၢႆၵႂႃႇၵေႃႈမီး။ ၵမ်ႈၽွင်ႈတၢႆၵႂႃႇၼႂ်းႁူင်းယႃ ယိင်ႈၵမ်ႈၽွင်ႈၵိူတ်ႇမႃးလႆႈ 2-3 ဝၼ်းၼႆႉ တၢႆၵေႃႈမီး။ မၼ်းၼၼ်ႉလႄႈ ပေႃးဝႃႈဢသၢၵ်ႈၵူၼ်းၼႆႉ မၼ်းမီးၶွပ်ႇ မီးပိူင်မၼ်း တိရိတ်ႉသၢၼ်ႇ ပိတ်ႉတႃႇ ဢသုရိၵေႇ ငရၢႆးလူင်ပႅတ်ႇထပ်ႉ မီးၶွပ်ႇမီးပိူင်မၼ်းၼႃႇၼႃႇ။ မီးမိူင်းၽီၸတုမႃႇရိတ်ႉ တႃႇတိင်ႇသႃႇယႃႇမႃႇၵႃႇ ပိူၼ်ႈဝႆႉမိူဝ်ႈၼႆႉ ပေႃးဢမ်ႇလႆႈ 500 ပီ မိူင်းပိူၼ်ႈ ပိူၼ်ႈတၢႆ၊ ပေႃးဢမ်ႇလႆႈ 1000 ပီ မိူင်းပိူၼ်ႈ ပိူၼ်ႈတၢႆ။ တီႈမိူင်းၵူၼ်းၼႆႉ ဢပႃႇယသီႇၽုင်ႇမီးၼႆႉ ဢမ်ႇမီးၶွပ်ႇမီးပိူင်မၼ်း ၶႂ်ႈတၢႆမိူဝ်ႈလႂ်မၼ်းတၢႆၼႆႉ။ ၵေႃႈလႆႈတၢႆသီႇၼႆႉ ၵေႃႈလႆႈတၢႆယၢမ်းလႂ်၊ ၵူၼ်းၼုမ်ႇၵေႃႈတၢႆယဝ်ႉ ၵူၼ်းထဝ်ႈၵေႃႈတၢႆယဝ်ႉ။ ၵေႃႈလႆႈတၢႆယဝ်ႉ ဝၼ်းၸဝ်ႉၸဝ်ႉၼႃႇ။ ၵႂႃႇတူၺ်းၵူၼ်းတၢႆၼၼ်ႉ ၵႂႃႇတူၺ်းပွင်ႇသင်လႃႇၼၼ်ႉၼႃႇ။ တႆးႁဝ်းၼႆႉ ဢမ်ႇႁူႉ ပေႃးဢမ်ႇလႆႈ မိူၼ်ၵူၼ်းတၢႆၼႆႉ ပေႃးဢမ်ႇလႆႈပၢင်းပေႃႈ မုၼ်ၸဝ်ႈၶဝ်ၵေႃႈ ႁေႃးပၼ်ဝႃႈ မၼ်းလီဝႃႈၼႃႇ မၼ်းလီ ၵူၼ်းတွၼ်ႈတၢႆ မိူၼ်လီၵႂႃႇတူၵ်းငရၢႆးဝႆႉၼႃႇ။ မၼ်းၶႂ်ႈတူၵ်းငရၢႆး တူၵ်း ၶႂ်ႈၵႂႃႇမိူင်းၽီၵႂႃႇၵႂႃႇ ၶႂ်ႈၵႂႃႇမိူင်းသၢင်ၵႂႃႇၵႂႃႇ ၶႂ်ႈၵႂႃႇလႄႇၵႂႃႇၵႂႃႇ တင်းမုၼ်ၸဝ်ႈဢၼ်ၵႂႃႇတူၺ်းၼၼ်ႉ ၵဵဝ်ႇၵပ်းၵၼ်သင်ဢႃႈ ႁဵတ်းသင်ဢႃႈ လႆႈၵႂႃႇတူၺ်းၵူၼ်းတၢႆလၢႆမုၼ်ၸဝ်ႈၶဝ်ၼႆၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ ဢႃႇယုသၢႆၸႂ်မီးယူႇၼႆႉ တီႈၼႂ်းမိူင်းၵပ်ႉပီႇလဝၢတ်ႈၼၼ်ႉၼႆႉ မီး မိူင်းယႃႇၸၵျူဝ်ႇ မီးၼၢင်းမႄႈတႃႇလီႇၵေႃႉၼိုင်ႈ ႁၢင်ႈလီၽၢင်လီၼႃႇၼႆႉ ႁၢင်ႈလီၽၢင်လီၼႃႇၼႆႉ မၼ်းႁၢင်ႈလီၽၢင်လီၼႃႇ။ ၼၢင်းသီႇရိမႃႇၼႆႉ ၸိုဝ်ႈမၼ်းၼႃႇ ရႁၢၼ်းပႃးၼႆႉ သမ်ႉပဵၼ်ရႁၢၼ်းလေႃးၵီႇ ရႁၢၼ်းပုထုၸၼ်ႇ ၵႂႃႇႁၼ် မႃးၵႂႃႇႁၼ်ၼၢင်းမႄႈတႃႇလီႇၵေႃႈ တင်း မႃးၶႂ်ႈထၢၵ်ႇဢႃႈ မႃးယွၼ်းထၢၵ်ႇတီႈၽြႃးပဵၼ်ၸဝ်ႈ မႃးယွၼ်းထၢၵ်ႇတီႈၽြႃးပဵၼ်ၸဝ်ႈ ဢမ်ႇႁိုင်ဢမ်ႇၼၢၼ်းသင်ၼႆ ၼၢင်းမႄႈတႃႇလီႇၵေႃႈၼႆႉ သမ်ႉတၢႆ ပေႃးၼၢင်းမႄႈတႃႇလီႇၵေႃႈၼၼ်ႉတၢႆယဝ်ႉၼႆ ၽြႃးပဵၼ်ၸဝ်ႈၸင်ႇဝႃႈ ၼၢင်းသီႇရိမႃႇဢၼ်တၢႆၼၼ်ႉ ယႃႇပေၽင် ဢဝ်မႃးဝၢင်းၼႂ်းပႃႇႁဵဝ်ႈပွႆႇ မႅင်းမူၼ်းႁုၼ်ႉဢူႈ ယႃႇပၼ်ၵႂႃႇလမ်လၢင်းတႃႉသၵေႇၼႆႉ ပႂ်ႉပႃးလုမ်းလႃးတူၺ်းၼႆၼႆႉ ဢဝ်မႃးဝၢင်းဝႆႉၼႂ်းပႃႇႁဵဝ်ႈ ပေႃးမႃးဝၢင်းဝႆႉၼႂ်းပႃႇႁဵဝ်ႈၼႆႉ ၽြႃးပဵၼ်ၸဝ်ႈ ပေႃးထိုင်ဝၼ်းမႃး ၸႂ်ႉၶုၼ်ႁေႃၶမ်း ဢမ်ႇမီး တဵင်ႈဢမ်ႇမီး ၵႂႃႇပဵၼ်ၵူၼ်းပုထုၸၼ်ႇ တင်းမူတ်းတင်းပိတ်း ၵူၼ်းၵူၼ်းလႂ်ၵေႃႈယဝ်ႉ မၵ်ႉဢရိယႃႇ ၽူဝ်ႇရိယႃႇယဝ်ႉ လႆႈၵေႃႈယဝ်ႉ ဢမ်ႇလႆႈၵေႃႈယဝ်ႉ ၵႂႃႇတူၺ်းၵူၼ်းတၢႆ ၼၢင်းသီႇရိမႃႇတၢႆ မၼ်းၵႂႃႇတူၺ်းၼႆႉ ပေႃးတူၺ်းႁႂ်ႈႁၼ်ဝႃႈ ဢေႃႈ ၼၢင်းသီႇရိမႃႇၼၼ်ႉ ႁၢင်ႈလီၽၢင်လီသေပိူၼ်ႈ ၼႂ်းမိူင်းယႃႇၸၵျူဝ်ႇၼႆႉ မိူဝ်ႈလဵဝ်ၼႆႉ သမ်ႉပဵၼ်ႁၢင်ႈၸႃႉသေပိူၼ်ႈ ဢမ်ႇမီးတီႈလီလီတူၺ်း ၼိူဝ်ႉၼင်ဢဝ်သၢမ်ႁဵတ်းၼၼ်ႉ ၼမ်ႉမူင်ႈလိူင်လိူင်လႅင်လႅင် ၶဵဝ်ၶဵဝ်သၢဝ်သၢဝ် ၽိူၵ်ႇၽိူၵ်ႇ ၼမ်ႉတူႇၼမ်ႉၼွင်ႇ လႆဢွၵ်ႇမႃး ၸွမ်းၶျူပ်းၸွမ်းႁူးၶူးလင် ၸွမ်းႁူးတူဝ် ၸွမ်းႁူးတူဝ်လႃႉ ၵဝ်ႈၵူၺ်း လႆဢွၵ်ႇမႃး သႃႇၼင်ႇၼိူဝ်ႉၼၢင်းၼႆႉၵေႃႈ သၢမ်သၢမ်ၶဵဝ်ၶဵဝ် ဢမ်ႇလီလူလီတူၺ်း ဢေႃႈ ၵူၺ်းၼႆႉ မၼ်းႁၢင်ႈၸႃႉၵႃႈၼႆႉ မၼ်းႁၢင်ႈလီႁိုဝ် ပေႃးဢၼ်မၼ်းႁၢင်ႈလီ မိူဝ်ႈဝိၺိၺ်ႇလူမ်းထူၺ်ႈၼၼ်ႉ ပႆႇဢွၵ်ႇပႆႇၶၢတ်ႇၼႆႉ ထူၺ်ႈၶဝ်ႈထူၺ်ႈဢွၵ်ႇၵၼ်ၼၼ်ႉၵူၺ်း မီးၸူဝ်ႈၵဵပ်းၸူဝ်ႈၵမ်းၵူၺ်းၼႆႉ ႁႂ်ႈၵႂႃႇလမ်းတူၺ်းၸိူင်ႉၼၼ် ႁႂ်ႈၵႂႃႇလီၸၢၼ်ႈဝႃႈ ဢေႃႈ ဝၼ်းၸဝ်ႈၸဝ်ႈၵေႃႈ လီပဵၼ်ၸိူင်ႉၼင်ႇမႂ်းၼႆႉယူႇၼႆ ႁႂ်ႈမုၼ်ၸဝ်ႈၶဝ်ၵႂႃႇတူၺ်းၶိုၼ်း ဝူၼ်ႉၶႆႈၼႂ်းတူဝ်ၶၼ်ႇထႃႇၵႃႇယၸဝ်ႈၵဝ်ႇ ႁဝ်းတေပဵၼ်ၸိူင်ႉၼၼ်ၵေႃႈ ဢၼ်တၢႆၼၼ်ႉယူႇၼႆၵေႃႈ ဢွၼ်တၵႃႇတင်းလၢႆၶဝ် ဢၼ်မႃးၼင်ႈႁေ မီးၼႂ်းပႃႇႁိူၼ်းဝႃႈ ႁႂ်ႈတူၺ်း ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတႃႇယ ထမ်ႇမိၼေႃး ဢေႃႈ ရုပ်ႈထၢတ်ႈ ၼၢမ်ႇထၢတ်ႈ ပရမၢတ်ႈသၽေႃးၼႆႉ ဢၼ်ဢတ်ႉတႁဵတ်းပဵၼ်မႃး ၶၼ်ႇထႃႇတုၵ်ႉၶၼႆႉ ပေႃးပဵၼ်မႃး ဢဝ်ၵမ်းၼိုင်ႈ လူႉလႅဝ်ႁၢႆလၢႆၵႂႃႇ ႁၢႆလၢႆၵႂႃႇယဝ်ႉ ၵမ်းၼိုင်ႈၵေႃႈ ဢမ်ႇႁိုင်ႁင် ဢေႃႈ ဢၼတ်ႉတသၽေႃးၼႆႉ ႁဝ်းႁႃးတင်းမူတ်းတင်းပဵင်း တေလႆႈတၢႆၸိူင်ႉၼႆ မိူၼ်ၵၼ် ဢပမႃႇတေၼ သမ်ႇပႃႇတေႇထႃႇ ယႃႇလူင်ယႃႇလိုမ်း တေတၢႆမိူၼ်ၸိူင်ႉၼၼ် ၵေႃႉၼႆႉသေသေၼႆႉ ၽြႃးပဵၼ်ၸဝ်ႈ သင်ႇပွၼ်ႈသွၼ်ပၼ်ၸိူင်ႉၼႆ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတႃႇယ ထမ်ႇမိၼေႃး ဢုပႃႇၸေႇၼေႃး ၼိရုၸ်ႉၸၼ်ႇတိ တိ သမ်ႇမူႇ ပသမေႃး သုၶေႃး ၼႆႉ ပေႃးပႆႇႁွတ်ႈၼိပ်ႉပၢၼ်ႇၵတ်းယဵၼ်ၼႆႉ ပႆႇလွတ်ႈတၢင်း ၵိူတ်ႇၵႄႇၸဵပ်းတၢႆ တေတၢႆၵိူတ်ႇတီႈၼႆႈတီႈလဵဝ်ၼႆႉ ႁႂ်ႈဢဝ်သႂ်ႇၶေႃး မၼသိၵႃႇရ ၸိူင်ႉၼႆလႄႈလူးၼႆႉ ပေႃးၵၢၼ်လႄႈ ႁဝ်းဢမ်ႇႁၼ်ၵူၼ်းတၢႆၼႆႉ ႁဝ်းၵေႃႈ ႁဝ်းပဵၼ်ၵူၼ်းတၢႆယူႇၵေႃႉၼိုင်ႈ ႁဝ်းသမ်ႉဢမ်ႇႁၼ်ၵူၼ်းတၢႆၼႆႉ ႁဝ်းၵေႃႈဢမ်ႇၸႂ်ႈၵူၼ်းၼိုင်ႈၵေႃႈ ၼႃႇ ဢမ်ႇၸႂ်ႈၵူၼ်းၼိုင်ႈၵေႃႈ ႁဝ်းပဵၼ်ၵူၼ်းတၢႆလူး ႁဝ်းသမ်ႉဢမ်ႇႁူႉၸၵ်း ႁဝ်းပဵၼ်ၵူၼ်းတၢႆၼႃႇ ႁဝ်းသမ်ႉဢမ်ႇၸႂ်ႈၵူၼ်းၵေႃႈ ပေႃးပဵၼ်ၵူၼ်းၵေႃႈ တေလႆႈႁူႉၸၵ်းၵူၼ်းတၢႆၼႃႇ။ ပေႃးပဵၼ်မႅဝ်းၼႆႉ တူဝ်တၢႆလႄႈ မၼ်းႁူႉၸၵ်းဢႃႈၼႃႇ။ မႅဝ်းၶဝ်ၵႆႇၶဝ်မူၶဝ်မႃး ၼၼ်ႉၼႃႇ ဝႃႈၵူၼ်းတၢႆၼႆႉ။ ပေႃးဝႃႈပႆႇႁူႉၸၵ်းၵူၼ်းတၢႆၼႆႉ တႃႇတေၵူဝ်တၢႆၼၼ်ႉ မီးၵူၼ်းၵေႃႉၼၼ်ႉ။ ပေႃးႁူႉၸၵ်းၵူၼ်းတၢႆၼၼ်ႉ မၼ်းတေၵူဝ်တၢႆဢႃႈ။ ပေႃးၵူဝ်တၢႆဢႃႈ မၼ်းတေၶႂ်ႈပူၼ်ႉတၢင်းတၢႆ၊ ပေႃးၶႂ်ႈပူၼ်ႉတၢင်းတၢႆ မၼ်းတေႁႃတၢင်းဢွၵ်ႇလွတ်ႈတၢင်းတၢႆ။ ပေႃးႁႃတၢင်းဢွၵ်ႇလွတ်ႈလႄႈ မၼ်းႁၼ် ပေႃးႁၼ်လႄႈ မၼ်းဢွၵ်ႇပူၼ်ႉၵႂႃႇၼႆ။ တႃႇတေဢွၵ်ႇ ႁႃတၢင်းတေဢွၵ်ႇပူၼ်ႉမူၼ်ႉလွတ်ႈ တၢင်းတၢႆလူင်ၼႆႉ မၼ်းၼႆႉ မီးၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈ သဵၼ်ႈၼိုင်ႈသဵၼ်ႈလဵဝ်ဝႆႉ ၼိူဝ်သႃႇသၼႃႇၽြႃးပဵၼ်ၸဝ်ႈၼၼ်ႉ မီးဝႃႈၼႃႇ။ တၵႃႇၶဝ် ၵူႈၵေႃႉၵူႈၵူၼ်းမႃးၺႃးယဝ်ႉ ၼင်ႇႁိုဝ်တေလႆႈဢွၵ်ႇပူၼ်ႉမူၼ်ႉလွတ်ႈတၢင်းတၢႆၼႆႉ ၼိုင်ႈ ၽႃႉတႅမ်ႇယေႃႈမဝ်မၢင်မၼ်း မၼ်းၼႆႉ ၸေးၸႃႇႁႂ်ႈလႆႈပူၼ်ႉ။ သွင် ၽႃႉတႅမ်ႇယေႃႈမဝ်မၢင်မၼ်းၼႆႉ သၢမ်ၸၢတ်ႈႁႂ်ႈလႆႈပူၼ်ႉ။ သၢမ် ၽႃႉတႅမ်ႇယေႃႈမဝ်မၢင် ၸၢတ်ႈၼိုင်ႈၸၢတ်ႈလဵဝ်ႁႂ်ႈလႆႈပူၼ်ႉ။ သီႇ ၵမ်းလိုၼ်းသုတ်းမႃး ၸႃႉၼႃႇၶႅၼ်ႇၼႃႇသေပိူၼ်ႈ မူတ်းမူတ်းပိတ်းပိတ်းၼႆႉ ဢမ်ႇလႆႈဢွၵ်ႇပူၼ်ႉ ၸၢတ်ႈၼႆႉၵမ်းလဵဝ် ဢွၵ်ႇပူၼ်ႉမူတ်း တၢင်းၵိူတ်ႇၵႄႇၸဵပ်းတၢႆၼႆႉ မီးသီႇၸၢတ်ႈၼႃႇ။ ၼႂ်းသီႇၸၢတ်ႈၼႆႉ ပေႃးဢမ်ႇမႃးၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈလႄႈ တႃႇတေဢွၵ်ႇပူၼ်ႉမူၼ်ႉလွတ်ႈၼႂ်းသီႇတီႈၼႆႉ ဢမ်ႇပဵၼ်လႆႈၼႆႉ ႁဵတ်းၵေႃႈဢမ်ႇပဵၼ်လႆႈ။ ၵႂႃႇမိူင်းၺႃးမိူင်းသၢင်ၶွင်ၶဝ်ပုၼ်ႉ ဢဝ်သမထၽႃႇဝၼႃႇလူင် ဢွၼ်ႁူဝ်ၼၢမ်းၼႃႈၵျၢင်ႉၵမ်ႁူၼ်ၼၼ်ႉၵေႃႈ ၶႅၼ်းလႆႈၵႂႃႇယူႇမိူင်းသၢင် ၶႅၼ်းႁိုင် ၶႅၼ်းၼၢၼ်းတၢႆ ပေႃးၼၢၼ်းတၢႆၵေႃႈ ၼၢၼ်းၵိူတ်ႇ ၼၢၼ်းၵိူတ်ႇၵေႃႈ ၼၢၼ်းပူၼ်ႉၼင်ႇၵဝ်ႇ ၼၢၼ်းႁူႉၸၵ်းတၢင်းတၢႆၵဝ်ႇ ပေႃးၸဵဝ်းတၢႆၸဵဝ်းၵိူတ်ႇၵေႃႈ ၸဵဝ်းႁူႉၸၵ်းတၢင်းတၢႆသေပူၼ်ႉၼႆ။ ၽြႃးပဵၼ်ၸဝ်ႈႁဝ်း ပဵၼ်ၽြႃးမႃးၸဝ်ႈၵေႃးတမၼႆႉ ပၢၼ်ဢႃႇယုသၢင်ႈတၢၼ်းၵူၼ်း မီး 80 ၵူၺ်းလူး။ ၵူၼ်းၼႆႉ မၼ်းၵူဝ်တၢႆၼႆႉ ၸဵဝ်းပူၼ်ႉၸိူင်ႉၼႆ မႃးၵူဝ်ၸိူင်ႉၼႆ ပၢၼ်ၼႆႉ ၸဵဝ်းလႆႈသေပိူၼ်ႈမူတ်းမူတ်း။ ပၢၼ်ၽြႃးၸဝ်ႈၵတ်ႉသပၶဝ်ၼႆႉ ဢႃႇယုပဵၼ် 20,000 ပီၶိုၼ်ႈၵႂႃႇလူး။ ၽြႃးၼႆႉၵေႃႈ ဢမ်ႇႁေႃးၵူႈဝၼ်း ၵူႈဝၼ်း ၸိူင်ႉပၢၼ်ၽြႃးၸဝ်ႈၵေႃးတမၼႆႉ ၵူၼ်းၵေႃႉလႆႈမၵ်ႉလႆႈၽူဝ်ႇၼႆႉၵေႃႈ တေႃႇတေႃႇမၼ်းၵေႃႈ လႆႈမၵ်ႉလႆႈၽူဝ်ႇၼိုင်ႈၵေႃႉၼႆႉ တေႃႇတေႃႇမၼ်းတေလႆႈ ႁဵတ်းသင်ဢႃႈ မၼ်းတေလႆႈလႃႇၼႆ မၼ်းၼၢၼ်းတၢႆဢႃႈ မၼ်းၼၢၼ်းတၢႆ မၼ်းၼၢၼ်းႁူႉၸၵ်းၵူၼ်းတၢႆဢႃႈၼႃႇ။ 20,000 ပီ မိူဝ်ႈယၢင်ႇၼၼ် ၵူၼ်းတၢႆပွၵ်ႈလူး။ ၼႂ်းၶၢဝ်းတၢင်း 20,000 ပီ လိုမ်းမူတ်းယဝ်ႉၼႃႇၼႃႇ။ ႁဝ်းၼႆႉ ပီမိူဝ်ႈပူၼ်ႉ 50 60 မၼ်းႁၼ်ဢဝ်ၵူၼ်းတၢႆၼႆႉၼႃႇ။ ပေႃးၵိူတ်ႇမႃးၼႆႉ သမ်ႉပေႃးႁၼ်ဢဝ် တႃႇၼႃႇၸၢႆး ပေႃးႁၼ်လၢႆပွၵ်ႈ ဢဝ်ၵူၼ်းတၢႆၼႆႉၼႃႇ။ ဢေႃႈ ၵေႃႈတေတၢႆၸိူင်ႉၼႆယဝ်ႉၼႆႉ ႁႂ်ႈပေႃးမေႃဝူၼ်ႉ ႁင်းၽႂ်မၼ်း ၵူႈၵေႃႉၵူႈၵူၼ်း။ ပေႃးႁဝ်းပႆႇႁူႉၸၵ်းၵူၼ်းတၢႆ ႁဝ်းပႆႇပူၼ်ႉ ႁဝ်းပႆႇပူၼ်ႉၵူၼ်းတၢႆလႆႈ။ ပေႃးႁူႉၸၵ်းၵူၼ်းတၢႆ ႁဝ်းတေမေႃပူၼ်ႉၵူၼ်းတၢႆ ဝႃႈၼၼ်။ ႁႂ်ႈမေႃ ဢဝ်သႂ်ႇၸႂ်သႂ်ႇၶေႃးသေ ၸွမ်းမၼ်း ၸွမ်းမၼ်း သီႇၵႃႇလ သႂ်ႇၸႂ်သေ ႁႂ်ႈပေႃးၵိုင်ႇဢၢပ်ႇမႃးပဵၼ်ၵူၼ်း ၵိူတ်ႇထူပ်းထူပ်းၺႃး ပုတ်ႉထၽႃႇသႃႇ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇၵေႃႉၼိုင်ႈ ဢၼ်ဝႃႈၼၼ်ႉ။ တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း မုၼ်ၸဝ်ႈမီးမဵတ်ႉတႃႇတြႃးၼႆႉ တၵႃႇႁဝ်းၶဝ် ဢမ်ႇလူဝ်ႇသင်ၼႆႉ တၵႃႇႁဝ်းၶဝ်သေသမ်ႇသေပိူင်ႈ ၶဝ်ႈသွမ်းလႆႈၵေႃႈယူႇ ၸွမ်းၵေႃႈလႆႈၵိၼ်ယူႇ ယူႇလႆႈလႆႈၵေႃႈၵိၼ်ယူႇ ၼၼ်ႉၼႆႉ မၼ်းတေလႆႈလူဝ်ႇၵိၼ်ၼၼ်ႉၵိၼ်ၼႆႉ လူဝ်ႇလႆႈၼၼ်ႉၼႆႉ လူဝ်ႇလႆႈပဵၼ်ၸေးၶူဝ်းၶွင်ဢၼ်ၼၼ်ႉၼႆႉ လူဝ်ႇႁႂ်ႈတၵႃႇႁဝ်းၶဝ် မေႃဢွၵ်ႇပူၼ်ႉမူၼ်ႉလွတ်ႈတၢင်းတၢႆ တီႈၼိုင်ႈတီႈလဵဝ်ၵူၺ်း ဝႃႈၼၼ်။ မီးၸႂ်ၸိူင်ႉၼၼ်ၼႆႉ ဢဝ်တြႃးဢၼ်လီဢၼ်မျၢတ်ႈ လႆႈသင်ႇသွၼ် သွၼ်ပၼ်တၵႃႇႁဝ်းၶဝ်ၼႆႉ ၵူႈၵေႃႉၵူႈၵူၼ်း ဢဝ်သႂ်ႇၸႂ်သႂ်ႇၵေႃႉ ၽိုၵ်းၵႂႃႇႁင်းၽႂ်မၼ်းသေၵမ်းတႃႉ။ သႃႇထု သႃႇထု သႃႇထု။ ၵမ်း ဢၼ်တၢင်းတေလူႇသွမ်း ထၢႆႇႁုပ်ႈႁေၵမ်းဢႃႈ။ မိူဝ်ႈၸုၵ်းဝႆႉၼွၵ်ႈၼႆႉ ၸႅၼ်ႇၵၼ်တီႈၼႃႈၼႆႉ ၼႃႈမုၵ်ႉၼႆႉၼႃႇ ၵမ်းတေထၢႆႇႁုပ်ႈ ပေႃးယဝ်ႉ တေပၢင်းပႆမိူဝ်းယူႇတီႈၵၢင်။ ဢေႃႈ တီႈၼႃႈၽၵ်းတူၼႆႉ။ ဢိူဝ်ႈ တီႈၼႃႈၽၵ်းတူၼႆႉ ၵႂႃႇယူႇတၢင်းၼွၵ်ႈ။ ဢိူဝ်ႈ ဢဝ်မီးၵဝ်ႈဢီႈၵေႃႈၼေႃႈ။ မီးၵဝ်ႈဢီႈၵေႃႈ ဢမ်ႇယၢင်ႇ ဢဝ်ပေႃးၸုၵ်း ၼႃႈထၢႆႇႁုပ်ႈႁေၵမ်း တႆးလွၼ်ႉလွၼ်ႉလူးၼႃႇ။ ႁိူၼ်းပႃႈၼွင်ႉၶဝ်မီးၼႃႇ။ ဢေႃႈ မီးၵေႃႈ ၵူၼ်းႁဝ်းၵေႃႈ ၸႅၼ်ႇၼွၵ်ႈၼႃႇ ၵႂႃႇလႄႈ ၵမ်းလဵဝ် ထၢႆႇႁုပ်ႈၵွၼ်ႇ ဢွၼ်ၵၼ်ဢွၵ်ႇၵႂႃႇ။